မႂ်ႇသုင်ၶႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၶႃႈ။ တမ်ႈတႂ်ႈသဵင်လင်ယိၼ်း။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ တူၺ်းမၢႆၽူင်းၶႃႈ။ မိူဝ်ႈၼႆႉ မႃးတူၺ်းမၢႆၽူင်းပၼ် ပေႃႈမႄႈပီႈၼွင်ႉၶဝ်။ ပေႃးၽႂ်ၶႂ်ႈလႆႈမၢႆၽူင်းလီလီ သျႄး ပေႃးသျႄးၵေႃႈ သင်ႇသိုဝ်ႉၶဝ်ႈမႃး တေလႆႈမၢႆၽူင်းဢၼ်ၵႃႈၶၼ်ထုၵ်ႇလိူဝ်ပိူၼ်ႈ ၼႂ်းဝၼ်းမိူဝ်ႈၼႆႉၵူၺ်း ဝၼ်းလဵဝ်ၵူၺ်းၼႃႇ။ ဝၼ်းလဵဝ်ၵေႃႈ မီးၼမ် မီး 12 ဢၼ်။ တႃႇ 12 ဢၼ်ၼႆႉ ၵေႃႉလႂ်ၶႂ်ႈလႆႈၵေႃႈ ၵူတ်းသျႄး၊ ပေႃးၵူတ်းသျႄးၵေႃႈ သင်ႇသိုဝ်ႉမႃး တေလႆႈရႃးၶႃးထုၵ်ႇ ၵႃႈၶၼ်ထုၵ်ႇလိူဝ်ပိူၼ်ႈ။ ဢၼ်ၵႃႈၶၼ်ထုၵ်ႇလိူဝ်ပိူၼ်ႈ ၼႂ်း လွပ်ႈ 1 ပီ၊ 1 ပီၼႆႉ တေမီး 1 ဝၼ်းၼႆႉ တီႈဝၼ်းၵႃႈၶၼ်ထုၵ်ႇမၼ်း။ မိူဝ်ႈၼႆႉ တေထုၵ်ႇတႄႉတႄႉ ပေႃးၽႂ်ၶႂ်ႈလႆႈၵေႃႈ ၵူတ်းသျႄးတင်း ၵူတ်းသျႄးၵေႃႈ ၸင်ႇၵွႆႈယွၼ်းသိုဝ်ႉ။ ဝၼ်းလဵဝ်ၵူၺ်းၼႃႇ တေပၼ်ဝၼ်းလဵဝ် တေ လူတ်းရႃးၶႃးၼႆႉ ပိူၼ်ႈႁွင်ႉဝႃႈ လူတ်းရႃးၶႃးဝၼ်းလဵဝ် ၶၢႆထုၵ်ႇ ၶၢႆထုၵ်ႇ ၶၢႆပေႃး ယွမ်းၵႃႈၶၼ်ပၼ် 1 ဝၼ်း မိူဝ်ႈၼႆႉဝၼ်းလဵဝ်ၼႃႇ။ ၽႂ်ၶႂ်ႈလႆႈၵေႃႈ ၵပ်းသိုပ်ႇၶဝ်ႈမႃး။ ၵူၺ်းၵႃႈ ပေႃးၽႂ်တေၵပ်းသိုပ်ႇ လူဝ်ႇလႆႈမီးလၢႆးၼႃႇ။ ပေႃးဢမ်ႇမီးလၢႆးၼႆ ၵေႃႈႁဵတ်းႁႂ်ႈမီးလၢႆးဢွၼ်တၢင်းၼႃႇ။ ပေႃးဢမ်ႇမီးလၢႆးၼႆ ဢမ်ႇလႆႈ လူဝ်ႇလႆႈမီးလၢႆးၼႃႇ။ ပေႃးဝႃႈလုင်းသြႃႇၼႆႉ ၵူၼ်းၵပ်းသိုပ်ႇၼမ်ၼႃႇ။ ဢၼ်ပေႃးသူင်ႇမႅတ်ႉသဵၼ်ႇၵျႃႇဝႃႈ ပေႃးသူင်ႇၼႂ်းၽဵတ်ႉဝႃႈ ၸိူဝ်းၼႆႉ မၼ်းႁႃယၢပ်ႇၼႃႇ။ ပေႃးလုင်းသြႃႇလူဝ်ႇၵႂႃႇသူင်ႇပႆသၼီးၼႆႉ မၼ်းႁႃယၢပ်ႇ၊ မၢင်ပွၵ်ႈၵေႃႈဢမ်ႇႁၼ်ၼႃႇ ႁၢႆပႅတ်ႈၵေႃႈၼမ်ၼႃႇ။ ပေႃးၸိူင်ႉၼၼ်ၵေႃႈ ပေႃးၽႂ်ၶႂ်ႈလႆႈ ၼႂ်းဝၼ်းမိူဝ်ႈၼႆႉ သိုဝ်ႉၼႂ်းလၢႆးဢၼ်လဵဝ်ၵူၺ်းၼႃႇ၊ တၵ်ႉမႃးၼႂ်းလၢႆးမဵဝ်းလဵဝ်ၵူၺ်း။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မၢႆၽူင်းဢၼ်ၼႆႉ ၸွင်ႇလီၶႃႈ။ 0947572732 ဢမ်ႇလီၶႃႈ။ မၢႆၽူင်းၼႆႉ ဢမ်ႇလီၶႃႈ ႁႃမႂ်ႇၼႃႈ။ မၢႆၽူင်းဢၼ်ၼႆႉ ၸွင်ႇလီၶႃႈ ပေႃႈသြႃႇ။ 063 576 1955။ ဢမ်ႇလီၶႃႈ ႁႃမႂ်ႇၶႃႈ။ ၶႂ်ႈလႆႈၶႃႈဢေႃႈၼႃႇ၊ ၶႂ်ႈလႆႈၵေႃႈ တၵ်ႉမႃးၼႂ်းလၢႆး ၵူတ်းၼိုင်ႈသျႄး ၵူတ်းထုၵ်ႇၸႂ် လႄႈၵေႃႈ ၵူတ်းသျႄး ၼိုင်ႈသျႄး လႄႈၵေႃႈ တၵ်ႉမႃးၼႂ်းလၢႆး။ မႂ်ႇသုင်ၶႃႈ ပေႃႈသြႃႇ။ သွင်သျႄးယဝ်ႉၶႃႈ။ ဢိူဝ်ႈ သွင်သျႄးၵေႃႈလီ သၢမ်သျႄးၵေႃႈလီ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ သႅင်မိူင်းလီ မႂ်ႇသုင်ၶႃႈ။ မိူဝ်ႈၼႆႉ တေပၼ် ဝၼ်းတူႇၶေႃး ႁူၵ်းဢၼ် တီႈထႅၵ်ႉ ႁူၵ်းဢၼ် ပေႃးၽႂ်ၶႂ်ႈလႆႈ ၼႂ်းဝၼ်းမိူဝ်ႈၼႆႉ ၼႂ်းဝၼ်းမိူဝ်ႈၼႆႉၵေႃႈ တေႃႇထိုင် 5 မူင်းၵူၺ်း တေႃႇထိုင် 5 မူင်းၵူၺ်း။ ပေႃး 5 မူင်းတႄႉ တင်ႈပိၵ်ႉလၢၼ်ႉယဝ်ႉ ၸၢင်ႈလူင်းထပဵၼ်းဢႃႉ။ ပေႃးဢမ်ႇပႆႇထိုင် 5 မူင်း တေႃႈလဵဝ်ၼႆႉ 3 မူင်းၶိုင်ႈ 3 မူင်းၶိုင်ႈ 4 မူင်းၶိုင်ႈ 5 မူင်း တေႃႇထိုင် 5 မူင်း။ ပေႃးၽႂ်ၶႂ်ႈလႆႈၵေႃႈ ၵပ်းသိုပ်ႇမႃး။ ဢမ်ႇပႆႇမီးလၢႆးၶႃႈ။ ဢေႃႈ ပေႃးၶႂ်ႈမီးလၢႆးၵေႃႈ တႅမ်ႈပိူဝ်းထူဝ်းပေႃႈသြႃႇ 088 789 6916။ ဢၼ်ၼႆႉမီးလၢႆးၶႃႈ။ တႅမ်ႈပိူဝ်းထူဝ်း ယဝ်ႉၵေႃႈ တႅမ်ႈၸိုဝ်ႈၼႃႇ လၢႆးၶိုၼ်ႈၵမ်းလဵဝ်ၶႃႈ။ တႅမ်ႈပိူဝ်းထူဝ်း ယဝ်ႉၵေႃႈ တႅမ်ႈၸိုဝ်ႈ။ ပိူဝ်းထူဝ်း 088 789 6916 ၶႃႈ။ ပေႃးတႅမ်ႈယဝ်ႉၵေႃႈ တႅမ်ႈၸိုဝ်ႈၸွမ်း ၵေႃႈလၢႆးၵေႃႈ ၶိုၼ်ႈၵမ်းလဵဝ်ၶႃႈ။ လူဝ်ႇလႆႈၽတ်ႉထၼႃး ႁႂ်ႈပဵၼ်ၵူၼ်းလႅတ်း ႁႂ်ႈပဵၼ်ၵူၼ်းလၵ်း။ ႁဝ်းပဵၼ်တႆး ႁဝ်းမႃးယူႇမိူင်းပိူၼ်ႈ မိူင်းတီႈၼႆႈၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင် ပိူၼ်ႈၶိုတ်းၵၢပ်ႈၶိုတ်းပၢၼ်ၼေႃႈ။ ပီႈၼွင်ႉတႆးမၢင်ၵေႃႉလၢတ်ႈဝႃႈ လၢႆးၼႆႉ ဢမ်ႇပႆႇႁူႉၸၵ်းတီႈပွင်ႇၶႃႈၼႆဝႃႈ။ ဢိူဝ်ႈ လုင်းသြႃႇၵေႃႈဢမ်ႇႁူႉၼႆၶႃႈ၊ လုင်းသြႃႇၵေႃႈဢမ်ႇႁူႉ၊ လၢႆးၵေႃႈဢမ်ႇႁူႉ၊ မႅတ်ႉသဵၼ်ႇၵျႃႇၵေႃႈဢမ်ႇႁူႉ၊ ၾဵတ်ႉပုၵ်ႉၵေႃႈဢမ်ႇႁူႉ၊ လုင်းသြႃႇဢမ်ႇႁူႉႁေမဵဝ်း။ ၵူၺ်းၵႃႈ လုင်းသြႃႇမႃးသွၼ်ဢဝ်မိူင်းၼႆႉၵူၺ်းၼႆၶႃႈ။ မိူဝ်ႈလုင်းသြႃႇလုၵ်ႉမိူင်းတႆးမႃးတႄႉ ဢမ်ႇႁူႉလူး၊ ၾဵတ်ႉပုၵ်ႉၵေႃႈဢမ်ႇႁူႉၸၵ်း၊ လၢႆးၵေႃႈဢမ်ႇႁူႉၸၵ်း၊ မႅတ်ႉသဵၼ်ႇၵျႃႇၵေႃႈဢမ်ႇႁူႉၸၵ်း၊ ဢမ်ႇႁူႉမဵဝ်း။ ႁႄႇလူဝ်ႇ တေႃႇတေႇမေႃထူဝ်း ႁႄႇလူဝ်ႇၶဝ်ႈ ႁႄႇလူဝ်ႇႁပ်ႉဢႃႉၼႃႇ။ ၵူၺ်းၵႃႈ လုင်းသြႃႇၶႂ်ႈႁူႉသင်ၵေႃႈ လုင်းသြႃႇၵေႃႈထၢမ်ပိူၼ်ႈတိၵ်းတိၵ်းဢႃႉ။ ၸၢင်ႈပိူၼ်ႈႁဵတ်းၵေႃႈမီး၊ ၸၢင်ႈပိူၼ်ႈႁဵတ်းပၼ်ၵေႃႈမီး။ ဢၼ်မၢင်မဵဝ်းၼႆႉ ဢႃးၵူဝ်းပိူၼ်ႈ ပိူၼ်ႈဢမ်ႇၶႂ်ႈတၼ်း၊ ၶၢဝ်းယၢမ်းပိူၼ်ႈပဵၼ်ငိုၼ်းပဵၼ်ၶမ်း ႁဝ်းၵေႃႈၸၢင်ႈပိူၼ်ႈ ဢဝ်ငိုၼ်းၸၢင်ႈဢႃႉ။ ႁဝ်းၶႂ်ႈမီးလၢႆး ႁဝ်းၵေႃႈၸၢင်ႈပိူၼ်ႈႁဵတ်းပၼ်လၢႆး၊ ႁဝ်းၶႂ်ႈမီးၾဵတ်ႉပုၵ်ႉ ႁဝ်းၵေႃႈၸၢင်ႈပိူၼ်ႈႁဵတ်းပၼ်မီးၾဵတ်ႉပုၵ်ႉ၊ ႁဝ်းၶႂ်ႈမီးၽဵတ်ႉ ႁဝ်းၵေႃႈၸၢင်ႈပိူၼ်ႈႁဵတ်းပၼ်ၽဵတ်ႉ၊ ႁဝ်းၶႂ်ႈမီးသင် ႁဝ်းဢဝ်ငိုၼ်းႁဵတ်း ၼင်ႇႁိုဝ်ႁဝ်းတေလႆႈႁူႉ လႆႈၸႂ်ႉတိုဝ်း လႆႈတၢင်းႁူႉ။ ႁဝ်းၶႃႈပဵၼ်တႆးၼႆႉ ႁဝ်းၶႃႈယူႇမိူင်းႁဝ်းၼႆႉ မၼ်းမီးၶႃႈၼေႃႈ၊ မၼ်းမီးလၢႆးၼႆႉ။ ႁဝ်းၶႃႈမႃးယူႇမိူင်းထႆးၼႆႉ သမ်ႉပိူၼ်ႈၸႂ်ႉလၢႆး လူဝ်ႇၵႃႉလူဝ်ႇၶၢႆ လူဝ်ႇလၢတ်ႈတေႃႇၵၼ် လူဝ်ႇလၢတ်ႈၶေႃႈၵႂၢမ်း လူဝ်ႇသူင်ႇတၢင်းၵိၼ်တၢင်းယမ်ႉ သူင်ႇၵၼ်ၼႂ်းလၢႆးၼႆႉ မၼ်းလီၼႃႇ၊ မၼ်းမီးၽႂ်ႁၼ် မီးၽႂ်ႁၼ် လိူဝ်သေႁဝ်းသွင်ၵေႃႉၼႆႉ ၽႂ်ဢမ်ႇႁၼ်ၼေႃႈ ၼေႃႈ။ လၢႆးၼႆႉၵေႃႈၶႅမ်ႉၼႃႇ လိူဝ်သေႁဝ်းၸဝ်ႈ သူၸဝ်ႈသွင်ၵေႃႉၼႆႉ မီးၽႂ်ႁၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁႂ်ႈမီးလၢႆး။ မၢင်ၵေႃႉၼႆႉ လၢတ်ႈဝႃႈ ႁဵတ်းလၢႆးႁဵတ်းၼႃႇၼႆ ၶႃႈဢမ်ႇႁူႉၸၵ်းမဵဝ်းငႆႈ လၢႆးၼႆႉ ၼႆဝႃႈ။ ဢိူဝ်ႈ လုင်းသြႃႇၵေႃႈ ပဵၼ်ၸိူင်ႉၼၼ်ၼႃႇ၊ လုင်းသြႃႇၵေႃႈ ဢမ်ႇႁူႉၸၵ်းမဵဝ်းၼႆၶႃႈ။ လုင်းသြႃႇၵေႃႈ မႃးယူႇမိူင်းထႆးၼႆႉ မိူဝ်ႈမႃးမႂ်ႇၼႆႉ ဢမ်ႇႁူႉ၊ ပီၵၢႆပီဢွၼ်ၵေႃႈ ဢမ်ႇႁူႉၼႃႇ။ ဢိူဝ်ႈ ဢၼ်တိုၵ်ႉႁူႉမႃးၼႆႉ တိုၵ်ႉမီး 2-3 ပီၼႆႉၵူၺ်း ဢိူဝ်ႈ ၼႆၶႃႈ။ ဢၼ်တီႈမဵဝ်းလႂ်ၶႂ်ႈႁူႉၵေႃႈ ၵႂႃႇထၢမ်ပိူၼ်ႈတိၵ်းတိၵ်း၊ မဵဝ်းလႂ်ၵေႃႈ ဢၼ်တီႈဢမ်ႇပႆႇႁူႉၵေႃႈ ထၢမ်ပိူၼ်ႈတိၵ်းတိၵ်း။ ဢိူဝ်ႈ လၢႆးၼႆႉ ပိူၼ်ႈႁဵတ်းႁိုဝ် ႁဝ်းၵေႃႈၶႂ်ႈမီး ဢိူဝ်ႈ ၼႆ ဢဝ်ငိုၼ်းၵႂႃႇပၼ်ပိူၼ်ႈ ႁႂ်ႈပိူၼ်ႈႁဵတ်းပၼ်ႁဝ်း။ ဢိူဝ်ႈ 20 ဝၢတ်ႇၵူၺ်းၼႃႇ၊ ၵႂႃႇၸၢင်ႈပိူၼ်ႈႁဵတ်းၵေႃႈ 20 ဝၢတ်ႇၵူၺ်း ဢမ်ႇၵႃးလူးၼႃႇ။ ၵႃႈတီႈလၢၼ်ႉပိူၼ်ႈၶၢႆမိုဝ်းထိုဝ် ၵႃႈတီႈလၢၼ်ႉပိူၼ်ႈၶၢႆသိမ်းၸိူဝ်းၼႆႉ လၢတ်ႈဝႃႈ ၶႃႈတေပၼ်သူ 20 ဝၢတ်ႇၼႃႇ ႁဵတ်းပၼ်လၢႆးၶႃႈလူးၼႆ ပိူၼ်ႈႁဵတ်းပၼ်ၵမ်းလဵဝ်ၼႃႇ။ 20 ဝၢတ်ႇၵူၺ်း၊ 20 ဝၢတ်ႇၼႆႉ ဢမ်ႇၵႃးလူး ပၼ်ၶဝ်ႁဵတ်းၶႃႈ။ ပိူၼ်ႈပိင်ႇၺႃႇပိူၼ်ႈၼႃႇ ၵႃႈတိၼ်ၵႃႈမိုဝ်းပိူၼ်ႈ ၵႃႈပိင်ႇၺႃႇပိူၼ်ႈ ပၼ်ပိူၼ်ႈၼႆ 20 ဝၢတ်ႇ ပိူၼ်ႈႁဵတ်းပၼ် ႁဝ်းမီးလၢႆးၵမ်းလဵဝ်။ ပေႃးမီးလၢႆးယဝ်ႉၼႆ ၶႅမ်ႉၼႃႇၼႃႇ လူဝ်ႇႁဵတ်းသင်ၵေႃႈငၢႆႈ ၼႂ်းလၢႆးၼႆႉ။ ပေႃးဢမ်ႇပႆႇမီးလၢႆးၵေႃႈ ႁဵတ်းလၢႆးလႄႈ။ ပိူဝ်းပေႃႈသြႃႇၼႆႉ ပိူဝ်းဢၼ်မီးလၢႆးၼႃႇ ပဵၼ် 088 0887896916 ဢၼ်ၼႆႉပဵၼ်ပိူဝ်းဢၼ်မီးလၢႆးၼႃႇ။ ID လၢႆး ဢၼ်ဝႃႈၼၼ်ႉၼႃႇ ၼႃႇ ပဵၼ် 0887896916 ၼႃႇ။ ပေႃးတႅမ်ႈၸိုဝ်ႈ ပေႃးဝႃႈတႅမ်ႈပိူဝ်းထူဝ်းၵေႃႈ တႅမ်ႈၸိုဝ်ႈၶိုၼ်ႈၵမ်းလဵဝ် လၢႆးၶဝ်ၶိုၼ်ႈမႃးၼႂ်းၾူၼ်းၶဝ်ၵမ်းလဵဝ်။ ဢဝ် မိူဝ်ႈၼႆႉ ၽႂ်ၶႂ်ႈလႆႈ ပေႃႈသြႃႇတေတွၼ်ႈပၼ် ၵူၼ်းဢၼ်ၶႂ်ႈလႆႈမၢႆၾူၼ်းၼႃႇ။ ၽႂ်ၶႂ်ႈလႆႈမၢႆၾူၼ်းၵေႃႈ ႁဵတ်းလၢႆႉ ယဝ်ႉၵေႃႈ ၵူတ်းသျႄး ၵပ်းသိုပ်ႇၶဝ်ႈမႃးၶႃႈ။ တေလႆႈမၢႆၾူၼ်းလီလီ ၵႃႈၶၼ်ထုၵ်ႇထုၵ်ႇ။ မိူဝ်ႈၼႆႉဝၼ်းသဝ်ၼေႃႈ၊ မိူဝ်ႈၼႆႉဝၼ်းသဝ် ပီႈၼွင်ႉၵေႃႈဢမ်ႇႁဵတ်းၵၢၼ်၊ မိူဝ်ႈၽုၵ်ႈဝၼ်းတိတ်ႉ ပီႈၼွင်ႉၵေႃႈဢမ်ႇႁဵတ်းၵၢၼ်ၼႃႇ။ မိူဝ်ႈၼႆႉဝၼ်းသဝ်ဝၼ်းတိတ်ႉ ပိူၼ်ႈၵေႃႈလိုဝ်ႈၵၢၼ်လိုဝ်ႈငၢၼ်း ဢမ်ႇပေႃးမီးၵၢၼ် ၼႂ်း 2 ဝၼ်းၼႆႉၼေႃႈ။ ဝၼ်းသဝ်ႁေ ဝၼ်းတိတ်ႉႁေၼႆႉ ပဵၼ်ဝၼ်းလိုဝ်ႈၵၢၼ်လိုဝ်ႈငၢၼ်း။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၼႂ်း 1 လိူၼ်ၼႆႉ တွင်ႇသူတႆးတဵၼ်းၼိုင်ႈပွၵ်ႈၶႃႈ ပေႃႈမႄႈပီႈၼွင်ႉၶဝ်။ မိူဝ်ႈဝႃးၼႆႉ မီးၵူၼ်းထူဝ်းမႃးလၢတ်ႈလုင်းသြႃႇဝႃႈ ၶႃႈႁဝ်းယူႇ ၶႃႈလၢတ်ႈဢႃႈ တီႈယူႇၼႆႉ ၶႃႈႁဝ်းတႆႈတဵၼ်းႁွမ် ဢၼ်သႂ်ႇၼႂ်းဢုမ်ယႂ်ႇယႂ်ႇ ယဝ်ႉၵေႃႈ ၶႃႈတႆႈတဵၼ်းႁွမ် လူႇၽြႃးပဵၼ်ၸဝ်ႈ။ ပေႃးတႆႈတဵၼ်းႁွမ် လူႇၽြႃးပဵၼ်ၸဝ်ႈယဝ်ႉ ၶႃႈသမ်ႉၵႂႃႇတႆႈတဵၼ်းႁွမ် ၼႂ်းသူၼ်ၶႃႈ 36 တူၼ်ႈၼေႃႈ လုင်းသြႃႇ။ ၵႂႃႇတႆႈတဵၼ်းႁွမ် 36 တူၼ်ႈ ၼႂ်းသူၼ်။ ယဝ်ႉၵေႃႈ တီႈၼႃႈၶဵင်ႇၽြႃးၵေႃႈ တႆႈႁႃႈတူၼ်ႈ တဵၼ်းႁွမ်ၼိုင်ႈၵၼ်ၼႃႇ။ ႁဵတ်းလႄႈ မၼ်းတိူဝ်ႉထီႇၶႃႈဝႃႈ မၼ်းတိူဝ်ႉထီႇ။ မၼ်းဝႃႈ ႁိုင်ၼႃႇ ၶႃႈဢမ်ႇတိူဝ်ႉထီႇၼႆ ၼႆဝႃႈ။ ႁိုင်ၼႃႇၼႆႉၼေႃႈ လုင်းသြႃႇ ၶႃႈဢမ်ႇတိူဝ်ႉႁႂ်ႈပွၵ်ႈထီႇၼႆ ၶႃႈသႂ်ႇဝႃႈသႂ်ႇ သႂ်ႇၵူႈပၢတ်ႈ သႂ်ႇၵူႈလိူၼ်။ ၶႃႈၼႆႉသႂ်ႇဝႃႇသၼႃႇၶႃႈပႃး ပေႃးဢမ်ႇလႆႈသႂ်ႇၼႆ ဢမ်ႇလႆႈ ၶႃႈသႂ်ႇၵူႈလိူၼ်။ ၵႃႈပူၼ်ႉမႃးၼႆႉ သႂ်ႇဢမ်ႇတိူဝ်ႉ။ ဢၼ်ၶႃႈယိၼ်းလုင်းသြႃႇလၢတ်ႈ လုင်းသြႃႇဝႃႈ ဢဝ်ၵိူဝ်သႂ်ႇၼႂ်းဝၢၼ်ႇ ဢၢင်ႈယႂ်ႇယႂ်ႇ ယဝ်ႉၵေႃႈ တႆႈတဵၼ်းႁွမ်တီႈၼႃႈၽြႃးပဵၼ်ၸဝ်ႈၼႆႉ ႁႃႈတူၼ်ႈ ယဝ်ႉၵေႃႈ ၵႂႃႇတႆႈတဵၼ်းႁွမ်ၼႂ်းသူၼ် 36 တူၼ်ႈ။ ၶႃႈႁဵတ်းၸိူင်ႉလုင်းသြႃႇလၢတ်ႈ ၶႃႈတိူဝ်ႉထီႇဢိူဝ်ႈ ၼႆဝႃႈ။ ၶႃႈတိူဝ်ႉထီႇဢိူဝ်ႈ ၼႆဝႃႈၼႃႇ။ ဢလူဝ်း ၸူမ်းၼႃႇဝႃႈဝႃႈ ၸူမ်းၼႃႇ။ မၼ်းသႂ်ႇမႃးၼႆႉ ႁိုင်ၼႃႇ မၼ်းတိူဝ်ႉႁႂ်ႈပွၵ်ႈ ၵမ်းၼႆႉၶိုၼ်းတိူဝ်ႉၶိုၼ်း။ ဢၼ်ၼႆႉၵေႃႈ လုင်းသြႃႇၵေႃႈ လၢတ်ႈပၼ်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် တဵၼ်းႁွမ်ၼႆႉ ပေႃးဝႃႈၼႂ်းႁိူၼ်းၼႆႉ ဢမ်ႇၸၢင်ႈတႆႈၼႆၵေႃႈ တႆႈၼွၵ်ႈႁိူၼ်း တႆႈၼွၵ်ႈႁိူၼ်း ႁဵတ်းဢၢင်ႈယႂ်ႇယႂ်ႇ သႂ်ႇသၢႆးၵေႃႈလႆႈ သႂ်ႇၵိူဝ်ၵေႃႈလႆႈ ႁဵတ်းတီႈပၵ်းတဵၼ်းႁွမ် တႆႈၼွၵ်ႈႁိူၼ်းၵေႃႈလႆႈ တႆႈၼႂ်းႁိူၼ်းၵေႃႈလႆႈ ႁႃႈတူၼ်ႈ ၵဝ်ႈတူၼ်ႈ ၵမ်ႈႁဝ်းၶႂ်ႈတႆႈ မၢင်ၵေႃႉၵေႃႈတႆႈၸဵတ်းတူၼ်ႈ။ ၵမ်းၼႆႉသမ်ႉ ၵႂႃႇၶုတ်းလိၼ်ၼႂ်းသူၼ် ၶုတ်းႁႂ်ႈလူင်းႁႂ်ႈၶိုပ်ႈ ယဝ်ႉၵေႃႈ ၶိုၼ်းႁဵတ်းႁႂ်ႈလိၼ်ၼႆႉ ၽူင်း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 ဝႆႉ တႃႇတေပၵ်းတဵၼ်းႁွမ် 36 တူၼ်ႈ။ ဢၼ်ၼၼ်ႉ ႁဝ်းၵႂႃႇတႆႈၼႂ်းသူၼ် တႆႈၼႂ်းလိၼ်မိူင်းၵေႃႈလႆႈ တႆႈၼႂ်းလိၼ် ၸိူင်ႉၼႆ။ ပေႃးႁဝ်းတေတႆႈ ႁဝ်းၵေႃႈ တူပ်းလိၼ်သၢမ်ၵမ်း လၢတ်ႈထိုင် ၵၢဝ်ႇထိုင် တိူင်ႇၽႃႉဝၢၼ်းၽီ ႁႂ်ႈဢွင်ႇၵႂႃႇတႆႈ။ ပေႃးတႆႈတဵၼ်းႁွမ် 36 တူၼ်ႈ ၼင်ႈပႂ်ႉတေႃႇထိုင်တဵၼ်းႁွမ်ၼႆႉမူတ်း။ ပေႃးဝႃႈတဵၼ်းႁွမ်မူတ်းယဝ်ႉၼႆ သူးတွင်းဢဝ်ၼႃႇ။ ပေႃးမေႃဝူၺ်ႇၵုသူဝ်ႇၵေႃႈ ဝူၺ်ႇၵုသူဝ်ႇ ၽႄမဵတ်ႉတႃႇ ယၢတ်ႇၼမ်ႉၼႃႇ။ ပေႃးဢမ်ႇမေႃၵေႃႈ သူးတွင်းဢဝ်။ ယဝ်ႉၵေႃႈ ၵႃႇထႃႇဢၼ်ပိူၼ်ႈလွတ်ႈသႂ်ႇၵေႃႈ လီၼႃႇၼႆႉ ပဵၼ်ၵႃႇထႃႇမဵတ်ႉတႃႇလူင်ၼႃႇ ၵႃႇထႃႇမဵတ်ႉတႃႇလူင်။ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃး လုင်းသြႃႇတေပၼ်ပႃး မဵတ်ႉတႃႇလူင်ၼေႃႈ။ မဵတ်ႉတႃႇလူင်ၶႃႈ။ ၵႃႇထႃႇမဵတ်ႉတႃႇလူင်ၼႆႉ လုင်းသြႃႇလွတ်ႈ ႁိုင်ၼႆႉၼေႃႈ တႄႇမိူဝ်ႈပဵၼ်ၸဝ်ႈသၢင်ႇဢွၼ်ႇ တေႃႇတေႃႈလဵဝ် ၵႃႇထႃႇမဵတ်ႉတႃႇလူင်ၼႆႉ မဵတ်ႉတႃႇလီၼႃႇ ၼႃႇ ၵႃႇထႃႇမဵတ်ႉတႃႇလူင်ၼႆႉ ၵရၼီႇယမဵတ်ႉတႃႇသုတ်ႈ ၵရၼီႇယသုတ်ႈ မဵတ်ႉတႃႇသုတ်ႈ ၸိုဝ်ႈၼႃႇ။ မၢင်ၵေႃႉၵေႃႈ ပိူၼ်ႈႁွင်ႉဝႃႈ မဵတ်ႉတႃႇသုတ်ႈ မဵတ်ႉတႃႇသုတ်ႈ၊ မၢင်ၵေႃႉၵေႃႈ ႁွင်ႉဝႃႈ ၵရၼီႇယသုတ်ႈ ၵရၼီႇယသုတ်ႈ၊ မၢင်ၵေႃႉၵေႃႈ ၵမ်ႈၼမ်ၼႆႉ ပိူၼ်ႈႁွင်ႉဝႃႈ မဵတ်ႉတႃႇသုတ်ႈ ၼႃႇ။ ဢၼ်ၼႆႉ လီၵႄႈ လီတႄႉတႄႉ။ ပေႃးႁဝ်း ၼိုင်ႈဝၼ်းၼႆႉ ႁဝ်းလႆႈလွတ်ႈ မဵတ်ႉတႃႇသုတ်ႈၼႆႉ ႁႂ်ႈသၢမ်ပဵၼ် ဢလူဝ်း ၼွၼ်းၵႃႈလႂ်ၵေႃႈလႆႈၼႃႇ၊ ၼွၼ်းတီႈလႂ်ၵေႃႈ ၼွၼ်းလႆႈ၊ ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇ မဵတ်ႉတႃႇလီၶႃႈ။ ၵရၼီႇယသုတ်ႈၼႆႉ ၶႂ်ႈလႆႈသိမ်းတီႈထႅၵ်ႇလႆႈၶႃႈဢေႃႈ။ တီႈထႅၵ်ႇၵေႃႈ မီးႁူၵ်းဢၼ်၊ ဝၼ်းတူၵ်းၶေႃး မီးႁူၵ်းဢၼ်။ ယဝ်ႉၵေႃႈ မဵတ်ႉတႃႇလူင်ၼႆႉ ပေႃးတေလွတ်ႈၼႃႇ ပေႃးႁဝ်းမီးၼမ်ႉယၢတ်ႇ ႁဝ်းၵေႃႈယၢတ်ႇၼမ်ႉၸွမ်းၼႃႇ ဢၵျူဝ်းႁႅင်းၼႃႇ ၼႃႇ။ ပေႃးႁဝ်းလွတ်ႈၼႃႇ ယသႃႇၼုၽဝတေႃး ယၵ်ႉၶၼေႇဝတႃႇ သဵၼ်ႇတိ ၽေႇသၼမ်ႇ ယိၼ်ႇဝိၸေႇဝ ၼုယုၸၼ်ႇတေႃး ရတ်ႉတိင်ႇတိဝ မတၼ်ႇတိတေႃး သုၶမ်ႇ သုပတိ သုတေႃးၸ ပႃႇပမ်ႇ ၵိၼ်ႇၸိၼ ပသ်သတိ ဢေႇဝမတိ ၵုၼုပေႇတမ်ႇ ပရိတမ်ႇ တမ်ႇ ၽၼႃႇမႁေႇ။ ၵရၼီႇယ မတၵုသလေႇၼ ယၼ်ႇတ သတ်ႉတင်ႇ ပတင်ႇ ဢၽိသမိၸ သၵ်ႉၵ ဢုၸုၸ သုၸုၸ သုဝၸေႃးၸ ၸ မုတေႃး ဢၼတိမႃႇၼီႇ ႁဵတ်းၼႆလွတ်ႈၵႂႃႇ တေႃႇထိုင်ႁွတ်ႈ မဵတ်ႉတႃႇသုတ်ႈတမ်ႇ ၼိထိတမ်ႇ ဢၼ်ဝႃႈၼၼ်ႉၼႃႇ ၵရၼီႇယသုတ်ႈ မဵတ်ႉတႃႇသုတ်ႈ ဢၼ်လဵဝ်ၵၼ်ၼႃႇ။ မၢင်ၵေႃႉၵေႃႈ ႁွင်ႉဝႃႈ ၵရၼီႇယသုတ်ႈ၊ မၢင်ၵေႃႉ ႁွင်ႉဝႃႈ မဵတ်ႉတႃႇသုတ်ႈ။ ဝၼ်းတူၵ်းၶေႃးၵေႃႈလႆႈၶႃႈ၊ ဝၼ်းတူၵ်းၶေႃးၵေႃႈလႆႈၶႃႈ။ မီးတင်းသွင်မဵဝ်းၶႃႈ၊ ဝၼ်းတူၵ်းၶေႃးၵေႃႈမီး၊ တီႈထႅၵ်ႇၵေႃႈမီးၶႃႈ။ ဢေႃႈ။ တီႈထႅၵ်ႇ ဢၼ်ၼႆႉပဵၼ်တီႈထႅၵ်ႇ ၸိူဝ်းၼႆႉပဵၼ်တီႈထႅၵ်ႇ မဵတ်ႉတႃႇပၼ်ၼႃႇ မဵတ်ႉတႃႇပၼ် ၽႂ်ၶႂ်ႈလႆႈၵေႃႈ ၼႆႉသမ်ႉ ဝၼ်းတူၵ်းၶေႃး ဝၼ်းတူၵ်းၶေႃးၼႆႉ 5 ၵီႈၶႃႈ ႁႅင်းထူၼ်ႈၼႃႇ ဝၼ်းတူၵ်းၶေႃးၼႆႉ ႁႅင်းလိူဝ်ပိူၼ်ႈၼႃႇ ၼႆႉ 5 ၵီႈ ၸႂ်ႉဝၼ်းတူၵ်းၶေႃးၼႆႉ ႁႅင်း ႁဝ်းၵႂႃႇၼႂ်းထိူၼ်ႇၼႂ်းၶိူဝ်းၵေႃႈလႆႈ ၵႂႃႇၼႂ်းႁူၺ်ႈၼႂ်းလွႆၵေႃႈလႆႈ ပေႃးပဵၼ်ဝၼ်းတူၵ်းၶေႃးၼႆႉတႄႉ ၶႃႈၸႂ်ႉဝၼ်းတူၵ်းၶေႃးၼႃႇ ၶႃႈတႄႉၼႃႇ ၵျိူၵ်ႈၽႂ်ၵျိူၵ်ႈမၼ်းၵႃႈၼေႃႈ ၵျိူၵ်ႈၽႂ်ၵျိူၵ်ႈမၼ်း မၼ်းၵေႃႈလီၵူႈမဵဝ်းဢႃႉ မၼ်းၵေႃႈၵျႃႉၵူႈမဵဝ်းဢႃႉၼႃႇ မၼ်းၵေႃႈၶႅမ်ႉၵူႈမဵဝ်းဢႃႉ။ ဢၼ်ၼႆႉ သိမ်းဝၼ်းတူၵ်းၶေႃး ပဵၼ်ဢၼ်လီၶႃႈ ပဵၼ်ဢၼ်လီတႄႉတႄႉၶႃႈ ပဵၼ်ဢၼ်လီတႄႉတႄႉၶႃႈ။ ၶႂ်ႈလႆႈသိမ်းဝၼ်းတူၵ်းၶေႃးဢေႃႈ။ လွၵ်ႉယဝ်ႉ လၢႆးဢမ်ႇၶိုၼ်ႈၶႃႈ ဢမ်ႇၶိုၼ်ႈႁႃႉၶႃႈ ၶိုၼ်ႈၶႃႈယူႇ။ တႅမ်ႈမႂ်ႇထႅင်ႈလႄႈ ဢဝ်ၵႂႃႇတႅမ်ႈႁႂ်ႈတီႈလၢႆးဝႆႉၼႃႇ။ မႂ်ႇသုင်ၶႃႈ ပေႃႈသြႃႇထွမ်ႇယူႇၶႃႈ ယူႇၵုင်းထဵပ်ႈၶႃႈ။ မၢႆၽူင်းဢၼ်ၼႆႉ ၸွင်ႇၶႅမ်ႉၶႃႈ 099 11 98947 ဢၼ်ၼႆႉ ၶႅမ်ႉယဝ်ႉၶႃႈ ၶႅမ်ႉယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ။ 1 2 3 4 5 6 7 8 9 099 684 534 539 လီၶႃႈဢေႃႈ လီၶႃႈဢေႃႈ လီၶႃႈဢေႃႈ။ 089 442 3359 ၸႂ်ႉလႆႈယဝ်ႉၶႃႈ။ 061 794 8846 ၸွင်ႇၸႂ်ႉလႆႈၶႃႈ။ ၸႂ်ႉလႆႈ ၸႂ်ႉလႆႈၶႃႈ။ မႂ်ႇသုင်ၶႃႈ ၶွပ်ႈၸႂ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ 063 831 6096 ၼေႃႈ။ ႁႃမႂ်ႇၶႃႈၼႆႉ ႁႃမႂ်ႇ။ ၶၢဝ်းၼႆႉ ပိူၼ်ႈၽွင်းတိုၵ်ႉႁေႃႈၵႃး ႁေႃႈလူတ်ႉ မိူဝ်းႁိူၼ်းႁင်းၽႂ်မၼ်းၼေႃႈ၊ ပဵၼ်ၶၢဝ်းယၢမ်းဢၼ်ၵူၼ်းၼႅတ်ႈ။ ပိူၼ်ႈမိူင်းထႆးၼႆႉ 4 မူင်းၼႃႇ၊ 4 မူင်းၼႆႉ ၵူၼ်းၼႅတ်ႈ။ 063 831 6096 ႁႃမႂ်ႇၶႃႈ။ 065 6611 393 ႁႃမႂ်ႇၶႃႈ။ 098 796 4368 ၸႂ်ႉလႆႈၶႃႈ။ 099 316 5263 ႁႃမႂ်ႇၶႃႈ။ 099 149 3789 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ 085 737 2189 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ လႅၵ်ႈမႂ်ႇၶႃႈလႄႈ မိူဝ်ႈၼႆႉတႄႉ လူတ်းၵႃႈၶၼ်ၶၢႆပၼ် 1 ဝၼ်း 4 မူင်းၼႃႇ။ ဢၼ်ၵေႃႉလႂ်ဢဝ်ၵေႃႈ ဢမ်ႇပဵၼ်သင် တႅမ်ႈၸိုဝ်ႈၶဝ်ႈမႃးလႃႈ တေသူင်ႇပၼ်။ မိူဝ်ႈၼႆႉ ဢမ်ႇတၼ်းသူင်ႇၵေႃႈ မိူဝ်ႈၽုၵ်ႈ၊ မိူဝ်ႈၽုၵ်ႈဢမ်ႇတၼ်းၵေႃႈ မိူဝ်ႈႁိုဝ်းၼႃႇ။ ပေႃးဝႃႈ မိူဝ်ႈၼႆႉပဵၼ်ဝၼ်းသဝ် ပိူၼ်ႈပိၵ်ႉၸဝ်ႉ၊ မိူဝ်ႈၽုၵ်ႈၶမ်ႈ ပဵၼ်ဝၼ်းဢႃးတိတ်ႉ၊ ပေႃးမိူဝ်ႈႁိုဝ်း ဝၼ်းၸၼ်ၼႃႇ၊ ပေႃးဝၼ်းၸၼ် လႆႈသူင်ႇလႆႈတင်းဝၼ်းဢႃႈ၊ ဝၼ်းၸၼ် လႆႈသူင်ႇလႆႈတင်းဝၼ်းၼႃႇ။ 093-261-5947 ဢၼ်ၼႆႉလီယဝ်ႉၶႃႈ လီယဝ်ႉၶႃႈ။ ႁႂ်ႈၵၼ် ႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈၽူႈထွမ်ႇငိၼ်းႁဝ်းၶဝ် မီးငိုၼ်းၼမ်ၼမ်ၼႆႉ လွတ်ႈၵႃႇထႃႇမဵတ်ႉတႃႇ ဢၼ်လုင်းသြႃႇဝႃႈၼၼ်ႉၼႃႇ လွတ်ႈၵႃႇထႃႇမဵတ်ႉတႃႇလူင်ၼႆႉ 1 ဝၼ်းၼႆႉ လွတ်ႈသၢမ်ပႅၼ်ႇၼႃႇ 1 ဝၼ်းၼႆႉ လွတ်ႈသၢမ်ပႅၼ်ႇ။ တၢင်ႇမဵဝ်းၼႆႉ ဢမ်ႇလွတ်ႈၵေႃႈလႆႈယူႇၼႃႇ။ ပေႃးဝႃႈ ပေႃးမီးၶၢဝ်းယၢမ်းၵေႃႈ ၼိုင်ႈၼမ်ၼိုင်ႈလီ ၼိုင်ႈၼမ်ၼိုင်ႈလီ။ ၵူၺ်းၵႃႈ ပေႃးဝႃႈ ဢမ်ႇမီးၶၢဝ်းယၢမ်းၶႃႈ ၼႆၵေႃႈ လွတ်ႈမဵတ်ႉတႃႇလူင်ၼႆႉ သၢမ်ပႅၼ်ႇၼႃႇ လွတ်ႈဝၼ်းသၢမ်ပႅၼ်ႇ သၢမ်ပႅၼ်ႇၼႆႉ ၵၢၼ်ငိုၼ်းလီဢေႃႈ။ လႆႈငိုၼ်းလီ လႆႈငိုၼ်းၵေႃႈ မၼ်းယၢပ်ႇၶႃႈ လႆႈမႃးငၢႆႈငၢႆႈလီလီ ဢမ်ႇႁိူဝ်ႉသေ သမ်ႉလႆႈငိုၼ်း ဢမ်ႇတုၵ်ႉၶ သမ်ႉလႆႈငိုၼ်း ဢမ်ႇယၢပ်ႇ ဢမ်ႇသဵင်ႈၶၢဝ်းယၢမ်းၼႃႇ သမ်ႉလႆႈငိုၼ်းၼႃႇ ပွင်ႇဝႃႈလႆႈငိုၼ်းငၢႆႈ လႆႈငိုၼ်းလီ ႁဵတ်းၼႆၶႃႈ။ မႂ်ႇသုင်ၶႃႈ ပေႃႈသြႃႇ မိူဝ်ႈလဵဝ် တေတၼ်းလႆႈႁၼ် ပေႃႈသြႃႇလၢႆႉသူတ်း။ လႆႈႁၼ်လၢႆႉသူတ်း ဢေႃႈၶႃႈ။ ပေႃးလၢႆႉသူတ်းယဝ်ႉၵေႃႈ တေတူၺ်းဝႃႈ ၽႂ်လႂ်သင်ႇဝႆႉ မၢႆၽူင်း ဢၼ်လီလီၼၼ်ႉၼႃႇ တေႁၢင်ႈႁႅၼ်းဝႆႉ ပုၼ်ႈတႃႇသူင်ႇပၼ်ၼေႃႈ။ ႁႂ်ႈ ဢၼ်မဵတ်ႉတႃႇလူင်ၼႆႉ ပေႃးၶႂ်ႈႁႂ်ႈသူင်ႇပၼ်တၢင်းပႆသၼီးၵေႃႈ သင်ႇမႃးၼႃႇ၊ ၽႂ်ၶႂ်ႈလႆႈၵေႃႈ တေသူင်ႇပၼ်။ ပေႃးဝႃႈၵႂႃႇသိုဝ်ႉပပ်ႉႁင်းၵူၺ်းၼႆၵေႃႈ ပေႃးမေႃလိၵ်ႈတႆး ပေႃးမေႃလိၵ်ႈ ဢမ်ႇၸႂ်ႈ၊ ပေႃးဝႃႈမေႃလိၵ်ႈပႃႇလိမၢၼ်ႈတႄႉ မီးၼႂ်းပရိၵ်ႈၵီႇ မီးၼႂ်းပရိၵ်ႈၵီႇ မီးတီႈသုၵ်းထီႉသၢမ်ၶႃႈ၊ မီးတီႈသုၵ်းထီႉသၢမ်။ ပေႃးဝႃႈမေႃပရိၵ်ႈၵီႇၵေႃႈ လွတ်ႈပႃႇလိမၢၼ်ႈလႆႈယဝ်ႉၼႆၵေႃႈ ၵႂႃႇသိုဝ်ႉပရိၵ်ႈၵီႇႁေ ပပ်ႉမၼ်းၵေႃႈလႆႈယဝ်ႉၼႃႇ။ ၵူၺ်းၵႃႈ ပေႃးဝႃႈ ပရိၵ်ႈၵီႇဢမ်ႇမေႃၶႃႈ၊ ဢမ်ႇမေႃႁေႃးလိၵ်ႈမၢၼ်ႈၶႃႈ၊ ဢမ်ႇမေႃႁေႃးပႃႇလိၶႃႈၼႆၵေႃႈ သင်ႇမႃး တေသူင်ႇပၼ် မဵတ်ႉတႃႇလူင်ၶႃႈၼႃႇ၊ ပဵၼ်လိၵ်ႈတႆးၼႃႇ၊ ပဵၼ်လိၵ်ႈတႆး။ ဢၼ်မၢင်ၵေႃႉၼႆႉ လိၵ်ႈတႆးဢမ်ႇမေႃ သမ်ႉမေႃလိၵ်ႈထႆးၼႆၵေႃႈလႆႈၼႃႇ။ 09954456233 ဢၼ်ၼႆႉလီၶႃႈ လီၶႃႈ။ 0945666997 ၼႃႇ လီတင်းသွင်ဢၼ်ၶႃႈ လီတင်းသွင်ဢၼ်ၼႃႇ ၸႂ်ႉလႆႈတင်းသွင်ဢၼ်ၶႃႈ။ 09713362858 ဢၼ်ၼႆႉ ႁႃမႂ်ႇၶႃႈၼႃႇ။ မိူဝ်ႈၼႆႉပဵၼ်ဝၼ်းလီ ပေႃးဝႃႈ ၶႃႈႁဝ်းတေလၢတ်ႈၵႂၢမ်းၶေႃႈၼိုင်ႈ။ ပေႃးဝႃႈ ၽႂ်ၵေႃႈယဝ်ႉ ၶေႃႈၵႂၢမ်းၶေႃႈၼိုင်ႈၼႆႉ ပေႃးဢမ်ႇလၢတ်ႈၼႆ တေပဵၼ်ၵူၼ်းလၢပ်ႈလီၼႆဝႃႇ။ ပေႃးၽႂ်ၶႂ်ႈပဵၼ်ၵူၼ်းလၢပ်ႈလီ ပေႃးၽႂ်ၶႂ်ႈပဵၼ်ၵူၼ်းမီးလၢပ်ႈ ၵေႃႈ ၵႂၢမ်းၶေႃႈၼိုင်ႈၼႆႉ ယႃႇပေလၢတ်ႈလႃးလႃးၼႃႇ။ ၶေႃႈၵႂၢမ်းၼႆႉ မၼ်းပဵၼ် မၼ်းပဵၼ်ထၢတ်ႈ မိူၼ်ၸိူင်ႉၼင်ႇ သၢၼ်လႅၵ်ႉ ၼႃႇ သၼ်ႇလႄႈ ပေႃးၵႂၢမ်းတႆးပိူၼ်ႈဝႃႈ မႄႈလဵၵ်း မႄႈလဵၵ်း ဢၼ်လုတ်ႇၸၼ် ဢၼ်လုတ်ႇၸၼ်မႃး ပေႃးဝႃႈ ႁူႉၸၵ်းသၼ်ႇလႅၵ်ႈၼႆတႄႉ ငၢႆႈၼႃႇ။ သၼ်ႇလႅၵ်ႈၼႆႉ ပေႃးမၼ်းမီးမႄႈသၼ်ႇလႅၵ်ႈၼႆႉ ဢဝ်ၵႂႃႇႁၢမ်း ၸမ်ၸမ် လဵၵ်းဢွၼ်ႇ လဵၵ်းဢွၼ်ႇၼႆႉ လဵၵ်းဢွၼ်ႇၼႆႉ မႃးၸပ်းႁႂ်ႈ လဵၵ်းသၼ်ႇလႅၵ်ႈၼႆႉမူတ်းဢႃႇ ၼႃႇ။ ၵႃႈပဵၼ်လဵၵ်းပိတ်းလဵၵ်းပွတ်း ၵႃႈပဵၼ်တွင်း ၵႃႈပဵၼ်ၶမ်း ဢၼ်တူၵ်းဝႆႉၼႂ်းလိၼ်ၼႆႉ ပေႃးဢဝ်ၵႂႃႇႁၢင်ႈႁႂ်ႈၼႆ မၼ်းတေမႃးၸပ်းႁႂ်ႈၵႃႈၼၼ်ႉမူတ်းဢႃႇ ၵႃႈပဵၼ်လဵၵ်းၼႃႇ။ ၵမ်းၼႆႉ ပေႃးပဵၼ်ၶမ်းမီးၼႂ်းလိၼ်ၵေႃႈ မၼ်းၵေႃႈ ၶဝ်မိူဝ်ႈလဵဝ်ၼႆႉ ၶဝ်ဢဝ်သၼ်ႇလႅၵ်ႈၼႆႉဝႆႉတၢင်းၼႂ်း ယဝ်ႉၵေႃႈ ၶဝ်ႁဵတ်းႁႂ်ႈမၼ်းမေႃးၶႃႈၼႃႇ ႁဵတ်းႁႂ်ႈမေႃး။ ပေႃးဝႃႈပိူၼ်ႈၽင်ၶမ်းဝႆႉၼႆၵေႃႈ ဢဝ်ၼၼ်ႉၵႂႃႇႁၢင်ႈသႂ်ႇၼႆ မၼ်းမေႃးတိတ်း တိတ်း တိတ်းၶိုၼ်ႈမႃးၵမ်းလဵဝ်။ ပေႃးၶုတ်းလူင်းၵႂႃႇၼႆၵေႃႈ ၺႃးႁႂ်ႈၶမ်းၼႆႉ ဢၼ်ၼႆႉပိူၼ်ႈႁွင်ႉဝႃႈ သၼ်ႇလႅၵ်ႈၼႃႇ။ သၼ်ႇလႅၵ်ႈ ဢၼ်ပဵၼ်မႄႈလဵၵ်း ဢၼ်ၼၼ်ႉမၼ်းလုတ်ႇလဵၵ်း၊ သၼ်ႇလႅၵ်ႈဢၼ်ပဵၼ်မႄႈၶမ်း မၼ်းၵေႃႈလုတ်ႇၶမ်း ႁဵတ်းႁႂ်ႈၶမ်းမႃးၸပ်းမၼ်း။ ၵမ်းၼႆႉ ၵူၼ်းၼႆႉသမ်ႉပဵၼ် သၼ်ႇလႅၵ်ႈ ထၢတ်ႈသီႇပႃး၊ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး။ ထၢတ်ႈသီႇပႃးၼႆႉသမ်ႉ ယူႇၼႂ်းတူဝ်ၵူၼ်းႁဝ်းၵူႈၵေႃႉ။ ၵူၼ်းႁဝ်းၼႆႉသမ်ႉ ဢိင်ပိုင်ႈထၢတ်ႈသီႇပႃးသေလႄႈ မီးသၢႆၸႂ်ယူႇဝႆႉ။ ပေႃးၸိူင်ႉၼၼ် ပေႃးၽႂ်ၶႂ်ႈပဵၼ်ၵူၼ်းလၢပ်ႈလီၼႃႇ ၶေႃႈၵႂၢမ်းၼိုင်ႈၶေႃႈ ဢၼ်ဝႃႈၼၼ်ႉ ယႃႇပေလၢတ်ႈ။ တေပဵၼ်ၶေႃႈလႂ် ၵမ်းၵွၼ်ႇၼေႃႈ။ ၵမ်း 053-560-1316 ဢၼ်ၼႆႉႁႃမႂ်ႇၼႃႇ။ 062-974-8597 ဢၼ်ၼႆႉၸႂ်ႈလႄႈ။ မီးပတိထိၼ်း 100 ပီ ဢမ်ႇမီးၶႃႈ။ ပတိထိၼ်း 100 ပီ ဢမ်ႇမီးၶႃႈ။ မီးပတိထိၼ်း 100 ပီၼႆႉ ပဵၼ်ထႆးၵူၺ်းၶႃႈၼႃႇ၊ ပဵၼ်ၽႃႇသႃႇထႆးတႄႉမီး။ ၶႃႈၵေႃႈ ၵႂႃႇသိုဝ်ႉၶဝ်မႃးၼၼ်ႉၼႃႇ၊ ၵႂႃႇသိုဝ်ႉမႃးတီႈလၢၼ်ႉပိူၼ်ႈၶၢႆၼင်သိုဝ် ဝႃႈ ၶႃႈၵႂႃႇထၢမ်ဝႃႈ ပတိထိၼ်း 100 ပီ ၸွင်ႇမီးၼႆ ပဵၼ်ၽႃႇသႃႇထႆးမီးၶႃႈ။ ၽႃႇသႃႇမၢၼ်ႈၵေႃႈမီး၊ ၽႃႇသႃႇတႆးၵေႃႈမီးၼေႃႈ။ ၽႃႇသႃႇမၢၼ်ႈၼႆႉမီး တီႈမၼ်းတလေးၼႆႉ ပိူၼ်ႈႁဵတ်းၶၢႆ တီႈမိူင်းမၢၼ်ႈ။ တႄႇဝႃႈ တႆးႁဝ်းၼႆႉ ပႅၵ်ႉၵတိင်ႇ 100 ပီ ဢၼ်ဝႃႈၼၼ်ႉ ႁဵတ်းယူႇ ယၢမ်ႈႁၼ်ယူႇ၊ တႄႇဝႃႈ မၼ်းသဵင်ႈၵႂႃႇႁေ ၶၢႆၵႂႃႇမူတ်းယဝ်ႉၶႃႈ။ ႁေၵေႃႈ ၵႂႃႇမိူဝ်းသင်ႇထႅင်ႈ မၼ်းမီးဢႃႉ တေႃႈလဵဝ်။ ၵူၼ်းႁဵတ်းမၼ်းႁဵတ်းထႅင်ႈ၊ ႁဵတ်းပွၵ်ႈလဵဝ်ႁေၵေႃႈ ပေႃးႁေ မီးၵူၼ်းသိုပ်ႇပေႃႉၶႃႈၼေႃႈ။ ဝႃႈတႄႉတႄႉၼႆႉ လူဝ်ႇလႆႈသိုပ်ႇပေႃႉၼႃႇ၊ ပႅၵ်ႉၵတိင်ႇ 100 ပီၼႆႉ ပႅၵ်ႉၵတိင်ႇ 600 ပီၵေႃႈမီးၶႃႈၼႃႇ၊ လုင်းသြႃႇၵေႃႈယၢမ်ႈႁၼ် ပႅၵ်ႉၵတိင်ႇၼႆႉ 600 ပီၼႆႉ မီးဢႃႉ။ ယဝ်ႉၵေႃႈ ပႅၵ်ႉၵတိင်ႇ 100 ပီၵေႃႈမီး၊ 100 ပီၵေႃႈယၢမ်ႈႁၼ်၊ 150 ၵေႃႈယၢမ်ႈႁၼ်၊ 600 ပီၵေႃႈယၢမ်ႈႁၼ်ၶႃႈ ပႅၵ်ႉၵတိင်ႇၼႆႉ။ ပေႃးမီးတႄႉလီၶႃႈ။ မၼ်းလူဝ်ႇမီးၵူၼ်းႁဵတ်းမၼ်း ႁႂ်ႈပဵၼ်ၵႂၢမ်းတႆး ႁႂ်ႈပဵၼ်တူဝ်လိၵ်ႈတႆး ၼႆႉၼႆႉ ပိၼ်ႇဢွၵ်ႇမႃးပဵၼ်တႆး ၸိူင်ႉၼႆၵေႃႈလီ။ 099-148-6861 ဢၼ်ၼႆႉလီၶႃႈ ၸႂ်ႈလႄႈ။ 063-487-8894 ဢၼ်ၼႆႉၸႂ်ႉလႆႈယဝ်ႉၶႃႈ။ 091-1859-9263 ႁႃမႂ်ႇၶႃႈ။ 086 9623065 ႁႃမႂ်ႇၶႃႈ။ ၶေႃႈၵႂၢမ်းဢၼ်ပိူၼ်ႈဝႃႈ ဢမ်ႇလီလၢတ်ႈ ၼိုင်ႈၶေႃႈၼႃႇ။ ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ႁႂ်ႈသတိ ပေႃးလႆႈလၢတ်ႈမႅၼ်ႈၼႆ မိူၼ်ၼင်ႇႁဝ်းပိၵ်ႉလၢပ်ႈၸဝ်ႈၵဝ်ႇဝႃႈ ပေႃးႁဝ်းလၢတ်ႈၼႆၼႃႇ တေလႆႈပဵၼ်ၵူၼ်းဢၼ် ဢမ်ႇလူဝ်ႇလၢတ်ႈၶေႃႈၵႂၢမ်းဢၼ်တေႁႂ်ႈပိၵ်ႉလၢပ်ႈၸဝ်ႈၵဝ်ႇ။ ၶေႃႈၵႂၢမ်း ဢၼ်ဢမ်ႇပၼ်ၽွၼ်းလီၶႃႈဝႃႈ ဢမ်ႇလီလၢတ်ႈၼႆႉ ၶေႃႈၵႂၢမ်းဢမ်ႇပၼ်ၽွၼ်းလီၼႃႇ ဢမ်ႇလီလၢတ်ႈလႃႈလႃႈ။ ပေႃးလၢတ်ႈၼႆ မၼ်းမိူၼ်ၸိူင်ႉၼင်ႇ ႁဝ်းႁွင်ႉဢဝ်မၼ်းမႃးၸူးႁဝ်းၼႃႇဝႃႈ။ ဢုပမႃႇမၼ်းၼႆႉ မိူၼ်ၸိူင်ႉႁိုဝ်ၼႆ မိူၼ်ၵူၼ်းၵေႃႉၼိုင်ႈ တေၽုၵ်ႇတူၼ်ႈမၢၵ်ႇမႆႉၼႃႇ၊ ၵူၼ်းၵေႃႉၼိုင်ႈ တေၽုၵ်ႇတူၼ်ႈမၢၵ်ႇမႆႉ မၼ်းၵႂႃႇႁႃဢဝ်မဵတ်ႉၸိူဝ်ႉမၼ်းၼႆႉ မဵတ်ႉၼႆႉ ႁႂ်ႈလႆႈမႃး၊ မၼ်းၸင်ႇမႃးၽုၵ်ႇ ႁႄႈၵေႃႈ ႁူတ်းၼမ်ႉမၼ်း ၵူႈဝၼ်း ၵူႈဝၼ်းၼႃႇ။ ၼႃႇ ႁူတ်းၼမ်ႉမၼ်း ၵူႈဝၼ်း ၵူႈဝၼ်း ၸႂ်ႉၶၢဝ်းယၢမ်းၼႆႉ 3 ပီ ထိုင် 4 ပီၶႃႈ မၼ်းလုမ်းလႃးတူၼ်ႈမၢၵ်ႇ ဢၼ်မၼ်းတေလႆႈၵိၼ်ၼႃႇ တင်ႈတႄႇဢဝ်မဵတ်ႉ ႁႄႈႁႂ်ႈၶိုၼ်ႈငွၵ်ႈဢွၵ်ႇမႃး ပဵၼ်ငွင်ႉ ငွင်ႉဢဝ်ပဵၼ်တူၼ်ႈ ပဵၼ်တူၼ်ႈဢဝ်ပဵၼ်ယုမ်း ႁႄႈၵေႃႈၶိုၼ်ႈၵႂႃႇပဵၼ်လမ်း ႁႄႈတေႃႇထိုင်လႆႈၵိၼ်မၢၵ်ႇမၼ်းၼႆႉ ၸႂ်ႉၶၢဝ်းယၢမ်း 3 ပီ ထိုင် 4 ပီၶႃႈ ၸင်ႇၵွႆႈလႆႈၵိၼ်။ ဢၼ်ၼႆႉၼႆႉ ၵူၼ်းၵေႃႉၼႆႉၼႆႉ မၼ်းဢထိပ်ႉပႄႇတဵင်ႈၶႃႈဝႃႈ မဵတ်ႉၸိူဝ်ႉၽၼ်းၼၼ်ႉၶႃႈၼႃႇၼေႃႈ။ မဵတ်ႉၸိူဝ်ႉၽၼ်းၼႆႉ ပေႃးႁဝ်းလၢတ်ႈၵႂၢမ်းလီၼႆႉ မဵတ်ႉၸိူဝ်ႉၽၼ်းၼႆႉ မၼ်းလဵၵ်ႉလဵၵ်ႉဢွၼ်ႇၵူၺ်း ပဵၼ်မဵတ်ႉလဵဝ်ၵူၺ်း။ မိူၼ်ၼင်ႇမဵတ်ႉၶဝ်ႈပိူၵ်ႇၼႆၶႃႈ ႁဝ်းဝႃႈ ဢၼ်ႁူႉငၢႆႈပိူၼ်ႈ မဵတ်ႉၶဝ်ႈပိူၵ်ႇမၢၵ်ႈမၢၵ်ႈမဵတ်ႉၼိုင်ႈၼႆႉ ပေႃးႁဝ်းဢဝ်မႃးၽုၵ်ႇ ႁႄႈၵေႃႈ ႁူတ်းၼမ်ႉမၼ်းၼႆႉ မၼ်းတေဢွၵ်ႇတူၼ်ႈၶဝ်ႈမႃး။ ပေႃးဢွၵ်ႇတူၼ်ႈၶဝ်ႈၼႆႉ ပေႃးႁိုင်မႃး မၼ်းတေမီးႁူင်းမႃး ႁူင်းၶဝ်ႈၼၼ်ႉၼႃႇ။ ႁူင်းၶဝ်ႈၼၼ်ႉ သမ်ႉၼမ်မႃးၼႃႇ ႁဝ်းသမ်ႉဢဝ်တင်းႁူင်းၼႆႉ ၶိုၼ်းၽုၵ်ႇထႅင်ႈၼႆႉ မၼ်းတေမီးမႃးလၢႆလၢႆတူၼ်ႈ လၢႆတူၼ်ႈ ပဵၼ်ၸိူင်ႉၼၼ်ႁႃႉ။ ၼႆႉပဵၼ်ၶေႃႈၵႂၢမ်းဢၼ်လီ။ ပေႃးၽုၵ်ႇမၢၵ်ႇမူင်ႈ မၢၵ်ႇၸွၵ်း မၢၵ်ႇတၵ်ႉၵ မၢၵ်ႇ မၢၵ်ႇမႆႉၼႆႉ ပိူၼ်ႈဢဝ်မဵတ်ႉမၼ်း ၼိုင်ႈမဵတ်ႉ ႁႄႈၵေႃႈ ၵႂႃႇၽုၵ်ႇတီႈလိၼ် ႁႄႈ ၵူၼ်းၵေႃႉၼၼ်ႉၵေႃႈ ၸႂ်ႉၶၢဝ်းယၢမ်းၽုၵ်ႇမၼ်း လီလီငၢမ်းငၢမ်း ႁႄႈၵေႃႈ လုမ်းလႃးၵႂႃႇထႅင်ႈ 3 ပီ 4 ပီ ထိုင်ၵေႃႈလႆႈၵိၼ်မၢၵ်ႇမၼ်း။ ၼႆႉပဵၼ်မဵတ်ႉ မႃးလဵၵ်ႉၽၼ်းၼႆႉ ပိူၼ်ႈႁွင်ႉဝႃႈ မဵတ်ႉၸိူဝ်ႉၽၼ်း ဢၼ်ႁဵတ်းႁႂ်ႈတူၼ်ႈတၢင်းလီၼႆႉ သုင်ၶိုၼ်ႈယႂ်ႇၶိုၼ်ႈ ႁႂ်ႈမီးမွၵ်ႇမီးမၢၵ်ႇမႃးပၼ်ႁဝ်းၵိၼ်။ ၵူၼ်းဢၼ်လၢတ်ႈၵႂၢမ်းလီၵေႃႈ ပေႃးႁိုင်မႃးၼႆႉ ထႅင်ႈ 3 ပီ ထႅင်ႈ 4 ပီၼႆႉ ၼမ်ႉၵႂၢမ်းၸဝ်ႈၵဝ်ႇ ဢၼ်ယၢမ်ႈလၢတ်ႈလွင်ႈလီ တၢင်းဝူၼ်ႉၸဝ်ႈၵဝ်ႇ ဢၼ်ဝူၼ်ႉလွင်ႈလီ တၢင်းႁဵတ်းၸဝ်ႈၵဝ်ႇ ဢၼ်ႁဵတ်းလွင်ႈလီ ႁဵတ်းလွင်ႈလီ ဝူၼ်ႉလွင်ႈလီ လၢတ်ႈလွင်ႈလီၼၼ်ႉ ပေႃးထႅင်ႈ 3 ပီ ထိုင် 4 ပီၼႆႉ ၵူၼ်းၼႂ်းမိူင်းၼႆႉ ဢၼ်ပိူၼ်ႈႁူႉၸၵ်းႁဝ်းႁႃႉ ဢၼ်ပိူၼ်ႈယၢမ်ႈထွမ်ႇႁဝ်းႁႃႉ ဢၼ်ပိူၼ်ႈယၢမ်ႈလႆႈၵပ်းသိုပ်ႇႁဝ်းၵေႃႈလီ လႆႈႁူႉၸၵ်းႁဝ်းၵေႃႈလီ ဢမ်ႇႁူႉၸၵ်းၵေႃႈလီ မၼ်းတေမီးၽွၼ်းလီတေႃႇႁဝ်းၶႃႈမႃး ၼႂ်းဝၼ်းၶၢင်ႈၼႃႈ ထႅင်ႈ 3 ပီ ထိုင် 4 ပီၼႆႉ သူၸဝ်ႈပဵၼ်ၵူၼ်းၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈဢေႃႈၶႃႈၼႃႇ။ မၼ်းမိူၼ်ၸိူင်ႉၼင်ႇ ၵူၼ်းၽုၵ်ႇၸိူဝ်ႉမဵတ်ႉမၢၵ်ႇမႆႉ မၢၵ်ႇလၢင်းၼႆၶႃႈ။ မဵတ်ႉမၢၵ်ႇလၢင်းမဵတ်ႉၼိုင်ႈ ဢဝ်ၵႂႃႇၽုၵ်ႇတီႈလိၼ်၊ မဵတ်ႉမၢၵ်ႇလၢင်း မဵတ်ႉမၢၵ်ႇမူင်ႈ ဢဝ်ၵႂႃႇၽုၵ်ႇတီႈလိၼ်၊ ႁူတ်းၼမ်ႉမၼ်းတိၵ်းတိၵ်း၊ ၸႂ်ႉၶၢဝ်းယၢမ်းႁူတ်းၼမ်ႉမၼ်း လုမ်းလႃးမၼ်း 3 ပီ၊ ပေႃးပီထီႉသီႇၼႆႉ ႁဝ်းလႆႈၵိၼ်မၢၵ်ႇမၼ်းၼႃႇ ၼႃႇ။ မိူၼ်ၸိူင်ႉၼၼ်ၶႃႈ။ ၵူၼ်းၼႆႉ ၶေႃႈၵႂၢမ်းၼိုင်ႈၶေႃႈ ဢမ်ႇဝႃႈၶေႃႈလႂ်ၵေႃႈယဝ်ႉၼႃႇ၊ ၶႂ်ႈပဵၼ်ၶေႃႈလႂ်ၵေႃႈပဵၼ်ဢႃႉ၊ ၶေႃႈၵႂၢမ်းဢၼ်ၸဝ်ႈၵဝ်ႇတေလၢတ်ႈၼၼ်ႉ သင်ဝႃႈၸဝ်ႈၵဝ်ႇၽိုၵ်းလၢတ်ႈလွင်ႈလီ ၽိုၵ်းဝူၼ်ႉလွင်ႈလီ ၽိုၵ်းႁဵတ်းလွင်ႈလီ ၶိုၼ်းထတ်းသၢင်ႁေ ၸင်ႇၵွႆႈလၢတ်ႈၵႂႃႇဢုပ်ႇၵႂႃႇ ထႅင်ႈ 3 ပီ ထႅင်ႈ 4 ပီ တၢင်းၼႃႈၼႆႉ ၵွပ်ႈပိူဝ်ႈဝႃႈ ၸဝ်ႈၵဝ်ႇယၢမ်ႈလၢတ်ႈၵႂၢမ်းၸိူင်ႉၼႆၼႆႉ မၼ်းတေႁဵတ်းႁႂ်ႈမဵတ်ႉတႃႇ ၶေႃႈၵႂၢမ်းၸဝ်ႈၵဝ်ႇၼႆႉ ပိူၼ်ႈဝႃႈ ဢၢႆမွၵ်ႇ ၵႂႃႇၸွမ်းလူမ်း ၸိုဝ်ႈၵူၼ်း ၵႂႃႇၸွမ်းဝၢၼ်ႈ။ ဢၼ်တေၶိုၼ်းသူင်ႇၽွၼ်းလီမႃးပၼ်သူၸဝ်ႈ သူၸဝ်ႈတေလႆႈၶျၢမ်းသႃႇ။ ၸိူင်ႉၼၼ်လႄႈ ၶေႃႈၵႂၢမ်းၼႆႉ ဢမ်ႇဝႃႈၶေႃႈလႂ်ဢႃႈ လုင်းသြႃႇၼႆႉ သူတေလၢတ်ႈဢၼ်လွင်ႈသင်ၼႆ ႁဝ်းတေထၢမ်သူၵွၼ်ႇ။ ဢၼ်သူတေလၢတ်ႈၼၼ်ႉ သူႁူႉတႅၵ်ႇလႅင်း တႅတ်ႈၼႅတ်ႈတႅတ်ႈတေႃး မီးလၵ်းထၢၼ် မီးၽွၼ်းလီ ၽၢႆႇပိူၼ်ႈ ၽၢႆႇႁဝ်း မီးၽွၼ်းလီတူဝ်လဵဝ် မီးၽွၼ်းလီတၢင်းၼႃႈ ၶၢဝ်းယၢဝ်းၶၢဝ်းပွတ်းၼႆႉ ၸဝ်ႈၵဝ်ႇ ဝူၼ်ႉလီႁေ ၸင်ႇၵွႆႈလၢတ်ႈ။ ပေႃးၸိူင်ႉၼၼ် ဢၼ်ၸဝ်ႈၵဝ်ႇလၢတ်ႈၵႂၢမ်းၶေႃႈၼိုင်ႈၼၼ်ႉ ၶေႃႈလႂ်ၵေႃႈယဝ်ႉ မၼ်းမိူၼ်ၼင်ႇမဵတ်ႉ မၢၵ်ႇမူင်ႈ မၢၵ်ႇလၢင်း ဢၼ်တီႈႁဝ်းၵႂႃႇၽုၵ်ႇတီႈလိၼ်ၼၼ်ႉၼႃႇ ႁဝ်းၽုၵ်ႇႁေ ႁဝ်းႁူတ်းၼမ်ႉမၼ်း ႁဝ်းၸႂ်ႉၶၢဝ်းယၢမ်း ႁူတ်း 3 ပီ မၼ်းယႂ်ႇမႃး ပေႃးပီထီႉသီႇ ႁဝ်းလႆႈၵိၼ်မၢၵ်ႇမၼ်းယဝ်ႉ။ ၵူၼ်းၵေႃႈမိူၼ်ၼၼ်ၼႃႇ။ မိူဝ်ႈလဵဝ်ၼႆႉ သူၸဝ်ႈဢမ်ႇတူၵ်းလိုၼ်းသေၵေႃႉ သူၸဝ်ႈဢမ်ႇၸႂ်ႈၵူၼ်းတူၵ်းလိုၼ်းသေၵေႃႉ သူၸဝ်ႈပဵၼ်ၵူၼ်းၶိုတ်းၵၢပ်ႈၵူႈၵေႃႉ သူၸဝ်ႈပဵၼ်ၵူၼ်းၵုသူဝ်ႇလီၵူႈၵေႃႉ သူၸဝ်ႈပဵၼ်ၵူၼ်းလၢပ်ႈလီၵူႈၵေႃႉ သူၸဝ်ႈလူဝ်ႇတိုၼ်ႇတူဝ်သေလႄႈ ပူၵ်းပွင်ႁႂ်ႈၸဝ်ႈၵဝ်ႇပဵၼ်ၵူၼ်းမီးၼမ်ႉၵတ်ႉ ႁႂ်ႈပဵၼ်ၵူၼ်းမီးပိင်ႇၺႃႇ ႁႂ်ႈပဵၼ်ၵူၼ်းမီးတၢင်းႁူႉ ပိင်ႇၺႃႇ တၢင်းႁူႉ ၵၢၼ်ပူၵ်းပွင်ၼႆႉ ၸဝ်ႈၵဝ်ႇလူဝ်ႇပူၵ်းပွင် ၼမ်ႉၵတ်ႉတၢင်းႁူႉဢွၼ်တၢင်း။ ပေႃးၸဝ်ႈၵဝ်ႇမီးၼမ်ႉၵတ်ႉတၢင်းႁူႉ ပေႃးၼႆၸိုင် တႃႇတေႁဵတ်းၵၢၼ်မၢၵ်ႈမီးၼႆႉ ငၢႆႈ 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 ၸွမ်းမႃးၵမ်းလဵဝ်ၶႃႈ။ ပေႃးဝႃႈၵႂႃႇႁဵတ်းၵၢၼ်မၢၵ်ႈမီး ပေႃးဢမ်ႇမီးပိင်ႇၺႃႇ ပေႃးဢမ်ႇမီးတၢင်းႁူႉ ၸၢင်ႈၺႃးပိူၼ်ႈလွၵ်ႇ ပိူၼ်ႈလႅၼ် ပိူၼ်ႈပႅတ်ႉ ပိူၼ်ႈၵဝ်း ၶၢဝ်းယၢမ်း ၶၢဝ်းယၢဝ်း ႁဝ်းၸၢင်ႈလူမ်ႉပိူၼ်ႈ သုမ်းပိူၼ်ႈ ဢမ်ႇၼၼ်ၵေႃႈ ႁဵတ်းယူႇလႄႈ ဢမ်ႇဢွင်ႇၵေႃႈပဵၼ်လႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႂ်ႈပဵၼ်ၵူၼ်းၵၢမ်ႇလီ ၶႂ်ႈပဵၼ်ၵူၼ်းမၢၵ်ႈမီး ၸဝ်ႈၵဝ်ႇလူဝ်ႇႁႃပိင်ႇၺႃႇသႂ်ႇတူဝ် ႁႂ်ႈတူဝ်ၸဝ်ႈၵဝ်ႇၼႆႉ ပဵၼ်ၵူၼ်းမီးပိင်ႇၺႃႇၼႃႇ။ ပိင်ႇၺႃႇလွင်ႈလႂ်ၵေႃႈယဝ်ႉ ပေႃးၸဝ်ႈၵဝ်ႇၶႂ်ႈႁူႉ ဢၼ်ၸဝ်ႈၵဝ်ႇဢမ်ႇပႆႇႁူႉၼၼ်ႉ ႁႂ်ႈၶတ်းၸႂ်ႁႃ ၶတ်းၸႂ်လဵပ်ႈႁဵၼ်း ၶတ်းၸႂ်လေႉလႃႇ ႁႃတၢင်းႁူႉသႂ်ႇတူဝ်ဝႆႉၼႃႇ။ ထႅင်ႈ 3 ပီ ထႅင်ႈ 4 ပီ ၸဝ်ႈတေပဵၼ်သထေး သူၸဝ်ႈတေပဵၼ်သထေးဢေႃႈၼႃႇ။ ၵူၼ်းႁဝ်းၶႃႈၼႆႉ မႆႉသိုပ်ႇမႆႉ ၵူၼ်းသိုပ်ႇၵူၼ်း ႁဝ်းၶႃႈယႂ်ႇမႃးႁေ ထဝ်ႈၵႂႃႇ တၢႆၵႂႃႇ လုၵ်ႈလၢၼ်ႁဝ်းၶႃႈ သမ်ႉမႃးသိုပ်ႇၸွမ်းႁွႆးႁဝ်းၶႃႈၼႃႇ။ ၶဝ်တေၸွမ်းႁွႆးႁဝ်းၶႃႈ။ ႁဝ်းႁဵတ်းသင် ၶဝ်ၵေႃႈတေႁဵတ်းၸိူင်ႉၼၼ်ၼႃႇ။ ႁဝ်းလၢတ်ႈသင် ၶဝ်ၵေႃႈတေဢဝ်ၵႂၢမ်းလၢတ်ႈႁဝ်း ဝေႃးႁႃႇရႁဝ်း ၸႂ်ႉၸိူင်ႉၼၼ်ၼႃႇ။ ႁဝ်းႁဵတ်းၸိူင်ႉႁိုဝ် ႁဝ်းလၢတ်ႈၸိူင်ႉႁိုဝ် မၼ်းပဵၼ်ဢမူၺ်ႇ ပုၼ်ႈတႃႇၵူၼ်းဝၼ်းမိူဝ်းၼႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ထုၵ်ႇလီၸႂ်ႉတိုဝ်ႉတၢင်း ဢၼ်ပဵၼ် ၵၢပ်ႈပၢၼ်ပိူၼ်ႈၸႂ်ႉၽူင်း လႆႈဢွၵ်ႇၶၢဝ်ႇ လႆႈလၢတ်ႈၶၢဝ်ႇ လႆႈၵေႃႉလဵဝ်ၼႆႉ ပဵၼ်တိုဝ်ႉတၢင်းဢၼ်လီ ႁႂ်ႈၸဝ်ႈၵဝ်ႇ ဝၵ်ႉဢဝ်တိုဝ်ႉတၢင်းၼႆႉ မႃးပဵၼ်ၽွၼ်းလီၸဝ်ႈၵဝ်ႇဝႃႈ ၶႅမ်ႉၵျႃႉ တိုဝ်ႉတၢင်းဢၼ်ပၼ်မႃးၼႂ်းမိူင်းတူဝ်လဵဝ်ၼႆႉ။ ၶႃႈႁဝ်းပဵၼ်ၵူၼ်းၵုသူဝ်ႇလီ ၶႃႈႁဝ်းပဵၼ်ၵူၼ်းၵၢမ်ႇလီ ၶႃႈႁဝ်းပဵၼ်ၵူၼ်းလၢပ်ႈလီ ၶႃႈပဵၼ်ၵူၼ်းၵိူတ်ႇမႃးၺႃးၵၢပ်ႈ ဝၢၼ်ႈမိူင်းၶိုၼ်ႈယႂ်ႇမႂ်ႇသုင် ၶိုတ်းၵၢပ်ႈၶိုတ်းပၢၼ်လႄႈ ၶႃႈပဵၼ်ၵူၼ်းၵုသူဝ်ႇလီတႄႉ ၶႃႈတေႁဵတ်းၸိူင်ႉၼႆၸိူင်ႉၼႆၼႆ ဝႆႉ ယိူင်းဢၢၼ်း မၼ်ႈမၼ်ႈၵိုမ်းၵိုမ်း ဢၼ်ၸဝ်ႈၵဝ်ႇၶႂ်ႈႁဵတ်းၼၼ်ႉ ႁႂ်ႈႁဵတ်း တင်ႈတႄႇဢဝ် တႄႇႁဵတ်း လႄႈ ၶိုင်ႈၵၢင် လႄႈ တေႃႇထိုင်ပၢႆၼႃႇ။ တင်ႈတႄႇလိူမ်ႈတူၼ်ႈငဝ်ႈမၼ်း လႄႈ ၶိုၼ်ႈထိုင်ၵၢင်မၼ်း ၵႂႃႇထိုင်ပၢႆမၼ်း ႁႂ်ႈႁဵတ်း သိုပ်ႇသိုပ်ႇတၢမ်းတၢမ်းၵၼ် ယႃႇၵိုတ်း ယႃႇလိုဝ်ႈ ယႃႇပေႃး ယႃႇႁူၼ်လင် ယႃႇယွမ်းၵၢၼ်ႉၼႃႇ။ ဢၼ်ၸဝ်ႈၵဝ်ႇႁဵတ်းၼႆႉ ပေႃးဝႃႈ ပဵၼ်လွင်ႈလီယဝ်ႉၼႆ ပိူၼ်ႈလီႁႃႉ ဢမ်ႇလီႁႃႉၼႆ ပိူၼ်ႈတေလၢတ်ႈသူၸဝ်ႈ။ ပေႃးပိူၼ်ႈတၵ်ႉမႃးဝႃႈ ၸဝ်ႈၵဝ်ႇႁဵတ်းၼႆႉ မၼ်းဢမ်ႇမႅၼ်ႈ ၸဝ်ႈၵဝ်ႇႁဵတ်းၼႆႉ မၼ်းဢမ်ႇလီ ပေႃးပိူၼ်ႈတၵ်ႉမႃးၸိူင်ႉၼႆ မၼ်းၵေႃႉၼၼ်ႉပဵၼ်သြႃႇႁဝ်းဢေႃႈ။ ႁဝ်းလူဝ်ႇလႆႈမူၼ်ႉမႄး ၼင်ႇႁိုဝ်တေလီလိူဝ်ၵဝ်ႇ ၼင်ႇႁိုဝ်တေၶႅမ်ႉလိူဝ်ၵဝ်ႇၼႆ ႁဝ်းလူဝ်ႇမူၼ်ႉမႄးတူဝ်ႁဝ်းၵမ်းလဵဝ်ဢေႃႈ။ ပေႃးႁဝ်းႁဵတ်းၵၢၼ်သင်ၵေႃႈယဝ်ႉ မီးၵူၼ်းမႃးတၵ်ႉ လၢတ်ႈဝႃႈ ဢၼ်သူႁဵတ်းၼႆႉ မၼ်းဢမ်ႇမႅၼ်ႈ ဢၼ်သူႁဵတ်းၼႆႉ မၼ်းဢမ်ႇၸႂ်ႈ ဢၼ်သူႁဵတ်းၼႆႉ ပႆႇမႅၼ်ႈ ပႆႇၸႂ်ႈ ႁႂ်ႈၵေႃႉၼၼ်ႉပဵၼ်သြႃႇႁဝ်းဢႃႈ။ ႁဝ်းၶိုၼ်းလူဝ်ႇတူၺ်းတူဝ်ႁဝ်းဢႃႈ ၵမ်းၼႆႉ ႁဝ်းၶိုၼ်းလူဝ်ႇမူၼ်ႉမႄးတူဝ်ႁဝ်း မူၼ်ႉမႄးတူဝ်ႁဝ်း မူၼ်ႉမႄးၸႂ်ႁဝ်း မူၼ်ႉမႄးဢၵျၢင်ႉတၢင်းယၢမ်ႈႁဝ်း မူၼ်ႉမႄးလၢႆးႁဵတ်းလၢႆးသၢင်ႈႁဝ်း မူၼ်ႉမႄးတၢင်းလၢတ်ႈတၢင်းၸႃႁဝ်း ၵူႈပိူင်ပိူင် ႁဝ်းလူဝ်ႇလႆႈမႄးၼႃႇ မၼ်းၸင်ႇတေၶႅမ်ႉၼႃႇ။ ပေႃးၼိုင်ႈမႄးၼိုင်ႈၶႅမ်ႉ ၼိုင်ႈမႄးၼိုင်ႈၶႅမ်ႉဢႃႉ ၵူၼ်းႁဝ်းၼႆႉၼႃႇ ၵူၼ်းႁဝ်းၼႆႉ ႁဝ်းလူဝ်ႇထွမ်ႇၵႂၢမ်းၽြႃးပဵၼ်ၸဝ်ႈၼႃႇ။ ၽြႃးပဵၼ်ၸဝ်ႈသွၼ်ဝႃႈ ယႃႇပေၵိုင်ႉၵၢင်ႉယုမ်ႇၽႂ်။ မိူဝ်ႈလႂ်ၸဝ်ႈၵဝ်ႇလႆႈၶဝ်ႈမႃးတူဝ်ထူပ်း ႁဵၼ်းႁူႉ လႄႈ ႁဵတ်းသၢင်ႈဢၼ်ၼၼ်ႉၵွၼ်ႇ ၸင်ႇၵွႆႈယုမ်ႇ ၼႆၼၼ်ႉၼႃႇ။ ၽြႃးပဵၼ်ၸဝ်ႈသွၼ်ၸိူင်ႉၼၼ်။ ၵႂၢမ်းတႆးႁဝ်းၵေႃႈဝႃႈ ပိူၼ်ႈလၢတ်ႈၸႃႉ ယႃႇၵိုင်ႉၵၢင်ႉၶီ၊ ပိူၼ်ႈလၢတ်ႈလီ ယႃႇၵိုင်ႉၵၢင်ႉယုမ်ႇ။ ၵႂၢမ်းတႆးႁဝ်း။ တႄႉၽြႃးပဵၼ်ၸဝ်ႈသွၼ်ဝႃႈ ယႃႇၽိူမ်ႈယုမ်ႇၽႂ်ၼႃႇ။ သမ်ႉပေႃးဝႃႈ တၢင်းဢၼ်ၸဝ်ႈၵဝ်ႇထၢင်ႇဝႆႉ ၵေႃႉၼၼ်ႉသမ်ႉမႃးလၢတ်ႈမိူၼ်ၵၼ်လီလီၼႆၵေႃႈ ဢမ်ႇပႆႇလူဝ်ႇယုမ်ႇၵွၼ်ႇၼႃႇ။ မိူဝ်ႈလႂ်လႄႈ ၸဝ်ႈၵဝ်ႇလႆႈထတ်းသၢင်လီလီ လဵပ်ႈႁဵၼ်းလီလီ လႄႈ လႆႈႁဵတ်းတူၺ်း တူဝ်ထူပ်းမႃးဝႃႈ ၸႂ်ႈ ပဵၼ်ၽွၼ်းလီယဝ်ႉၼႆ မိူဝ်ႈၼၼ်ႉၸင်ႇၵွႆႈယွမ်းႁပ်ႉဝႃႈ ယုမ်ႇ ပဵၼ်တၢင်းလီၼႃႇ။ ၵူၼ်းႁဝ်းလူဝ်ႇၽိုၵ်းလၢတ်ႈ ႁႂ်ႈယၢမ်ႈသူပ်းၼႃႇ။ ၶႃႈႁဝ်းၼႆႉပဵၼ်ၵူၼ်းၵုသူဝ်ႇလီ၊ ၶႃႈပဵၼ်ၵူၼ်းၵၢမ်ႇလီ၊ ၶႃႈပဵၼ်ၵူၼ်းလၢပ်ႈလီ။ ယဝ်ႉၵေႃႈ မေႃၶွပ်ႈၸႂ် ဢၼ်ႁဝ်းလႆႈၸႂ်ႉၵူႈမဵဝ်းမဵဝ်း၊ ၶိူင်ႈၸႂ်ႉၶူဝ်းတိုဝ်း ဢၼ်ႁဝ်းလႆႈၸႂ်ႉၸိူဝ်းၼၼ်ႉ ပေႃးႁဝ်းလႆႈၸႂ်ႉယဝ်ႉၼႆၵေႃႈ ႁဝ်းဝႃႈ ၶွပ်ႈၸႂ်ၼႃႇ ၶွပ်ႈၸႂ်ၼႃႇ တီႈလႆႈမႃးၸွႆႈႁဝ်း လႆႈ ပေႃးဝႃႈၵိၼ်ၼႆၵေႃႈ လႆႈၵိၼ်လႆႈယမ်ႉၼႃႇ၊ ပေႃးဝႃႈလႆႈဢွင်ႇမၢၼ်ၼႆၵေႃႈ လႆႈဢွင်ႇမၢၼ်ၼႃႇ ၼႃႇ။ ဢၼ်လႂ်တႄႉလႄႈ ႁဝ်းလႆႈၸႂ်ႉတိုဝ်းယဝ်ႉ ႁဝ်းၵေႃႈ မိူဝ်ႈႁဝ်းလႆႈၸႂ်ႉယဝ်ႉ ႁဝ်းၵေႃႈလၢတ်ႈဝႃႈ ၶွပ်ႈၸႂ်ၼႃႇ ၼႃႇ။ ႁဝ်းလူဝ်ႇမေႃၶွပ်ႈၸႂ် ဢၼ်ပိူၼ်ႈဝႃႈ တၢင်ႇၵျေးၸူးၼၼ်ႉၼႃႇ၊ မေႃတၢင်ႇၵျေးၸူး ၵူႈမဵဝ်းၵူႈပိူင်ပႃးၼႆ။ ၼႂ်းၵူၼ်းမိူဝ်ႈၵွၼ်ႇၼႆႉ ပိူၼ်ႈလၢတ်ႈဝႃႈ မၼ်းမီးၸဝ်ႈၵူႈမဵဝ်း ၼႆဝႃႈ၊ မီးၸဝ်ႈၵူႈမဵဝ်း။ မႅၼ်ႈဢေႃႈ၊ ၵႂၢမ်းသွၼ်ပီႈၼွင်ႉတႆးႁဝ်းၼႆႉ မႅၼ်ႈၵႃႈ။ မိူဝ်ႈလဵဝ်ၼႆႉ ၽၢႆႇၵူၼ်းဢၼ်ပိူၼ်ႈမီးတၢင်းႁူႉၼႃႇ ပိူၼ်ႈႁွင်ႉဝႃႈ ၽၢႆႇထတ်းသၢင် ဝိထယႃႇသၢတ်ႈၼႆႉၼႃႇ မႅၼ်ႈ ၵႂၢမ်းတႆးႁဝ်းဢၼ်လၢတ်ႈဝႃႈ ဢႁင်ၵေႃႈမီးၸႂ်ၵူႈမဵဝ်း ဢီႈႁင်ၵေႃႈမီးၸဝ်ႈၵူႈမဵဝ်း ဢၼ်ၼႃႇ ၵႂၢမ်းတႆးႁဝ်းဝႃႈၼၼ်ႉ မႅၼ်ႈၵူႈမဵဝ်း။ မိူဝ်ႈလဵဝ်ၼႆႉ ႁဝ်းမႃးယူႇၼႂ်းမိူင်းထႆးၼႆႉ ပိူၼ်ႈသွၼ်ၵၼ်ၼႃႇ ၵႂၢမ်းထႆးၼႆႉ ပိူၼ်ႈဝႃႈ ဢမ်ႇလိူဝ်သေ ၽႃႈၵၢင်ယုင်း ဢၼ်ႁဝ်းလႆႈၵၢင်ႁႂ်ႈၼွၼ်းၼၼ်ႉ ပေႃးႁဝ်းတိုၼ်ႇမႃး ႁဝ်းၵေႃႈယိပ်းၽႃႈၵၢင်ယုင်းႁႂ်ႈဝႃႈ ၶွပ်ႈၸႂ်ၼႃႇ ၽႃႈၵၢင်ယုင်း။ ႁဝ်းလႆႈဢၵူဝ်းသူတင်းၶိုၼ်းၼေႃႈ ၶမ်ႈဝႃးတင်းၶိုၼ်း ၶၢဝ်းယၢမ်း 6 မူင်းထိုင် 8 မူင်း ႁဝ်းၵေႃႈလႆႈၼွၼ်းၼႂ်းၽႃႈၵၢင်ယုင်း။ ပေႃးဢမ်ႇမီးၽႃႈၵၢင်ယုင်းၼႆ ယုင်းတေမႃးၶူပ်းႁဝ်းၵေႃႈၶူပ်းလႆႈ၊ မူင်ႈမႅင်းတေမႃးၶူပ်းႁဝ်းၵေႃႈၶူပ်းလႆႈ၊ မုၼ်ႈတေမႃးၶဝ်ႈသူပ်းႁဝ်းၵေႃႈၶဝ်ႈလႆႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းတိုၼ်ႇမႃး ႁဝ်းၵေႃႈယိပ်းၽႃႈၵၢင်ယုင်းႁႂ်ႈဝႃႈ ၶွပ်ႈၸႂ်ၼႃႇ ၽႃႈၵၢင်ယုင်း။ ၽႃႈၵၢင်ယုင်းၵေႃႈလီၸႂ် ၵွပ်ႈပိူဝ်ႈႁဝ်းၶွပ်ႈၸႂ်မၼ်းၼႃႇ ၼႃႇ။ ၵမ်းၼႆႉ ႁဝ်းမီးမွၼ်ႁူဝ်၊ မွၼ်ႁူဝ်ၼႆႉ ႁဝ်းလႆႈဢဝ်မွၼ်ၼွၼ်းၸိူင်ႉၼႆ ၶၢဝ်းယၢမ်းတင်းၶိုၼ်း 6 မူင်းထိုင် 8 ၸူဝ်ႈမူင်း ၼွၼ်းဝႆႉၵၼ်ၼၼ်ႉ။ မိူဝ်ႈႁဝ်းၼွၼ်းၼႆႉ ႁဝ်းတေဢမ်ႇႁူႉတူဝ် ၵူၺ်းၵႃႈ ႁဝ်းၼွၼ်းလပ်းလီတင်းၶိုၼ်းဢႃႉ။ ပေႃးတိုၼ်ႇမႃး ႁဝ်းၵေႃႈယိပ်းမွၼ်ႁူဝ်ဝႃႈ ၶွပ်ႈၸႂ်ၼႃႇ မွၼ်ႁူဝ် လႆႈပိုင်ႈဢိင်ၼွၼ်းလပ်းမႃးလီတင်းၶိုၼ်း ၶွပ်ႈၸႂ်ၼႃႇ ၼႃႇ။ မွၼ်ႁူဝ်ၵေႃႈလီၸႂ်ၼႃႇ။ ၵူႈမဵဝ်းဢၼ်ႁဝ်းလႆႈၸႂ်ႉတိုဝ်းၼၼ်ႉ ႁဝ်းၵေႃႈလူဝ်ႇမေႃလၢတ်ႈတေႃႇမၼ်း လႄႈ ၶွပ်ႈၸႂ်မၼ်းၼႃႇ။ ၵမ်းၼႆႉ တေလၢတ်ႈၼႄလွင်ႈဝႃႈ ၽြႃးဢလွင်းၼႃႇ ၽြႃးဢလွင်း ဢၢႆႈလိင်းၼႆႉၼႃႇ ဢၼ်ပိူၼ်ႈဝႃႈ ဢၢႆႈလိင်း မူၺ်ႇတေႃႇႁူဝ်လိင်း တီႈၼႂ်းမိူင်းတႆးႁဝ်း မီးတင်းၵႃလိၵုၼ်ႁိင်း ၵွင်းမူးမျၢတ်ႈၼႃႇ။ မီးမိူဝ်ႈပွၵ်ႈၼိုင်ႈဝႃႈ မၼ်းၸဝ်ႈၼႆႉ လူဝ်ႇလႆႈဢဝ် တပႄးတပၢၼ်းမၼ်း ၶၢမ်ႈၼမ်ႉၶူင်းၼႆႉၼႃႇ၊ လူဝ်ႇလႆႈဢဝ်တပႄးတပၢၼ်း ၶၢမ်ႈၼမ်ႉၶူင်း ၼမ်ႉၶူင်းၼွင်းဢႃႉ။ ပေႃးပွႆႇလုၺ်းၼႆႉ ၵူဝ်လွင်ႈ ၵူဝ်ၸူမ်ၼႃႇ။ မၼ်းၸင်ႇဝႃႈ လိင်းၼႆႉၼႃႇ မၼ်းလၢတ်ႈတေႃႇႁၢင်မၼ်းဝႃႈ တႆးၵေႃႉႁၢင်ၼႆဝႃႈ တႆးၵေႃႉႁၢင် တေလႆႈဢႃးၵူဝ်းၸဝ်ႈ မိူဝ်ႈၼႆႉၼႆဝႃႈ။ ၸဝ်ႈႁဝ်း ၸဝ်ႈတႆးၵေႃႉႁၢင်ႁဝ်း ယိုတ်ႈယၢဝ်း ၶၢမ်ႈၽင်ႇၶူင်း မိူဝ်းၵႂႃႇၽၢႆႇပုၼ်ႉ မိူဝ်းၵွင်ႉမႆႉယႂ်ႇမႆႉလူင်ဝႆႉႁႂ်ႈတူၼ်ႈလႄႈ ႁႂ်ႈတပႄးႁဝ်းလႆႈတႆႇမႃးၸွမ်းႁၢင်လိင်း ယဝ်ႉၵေႃႈမႃးၸွမ်းတူဝ်လိင်း ၵေႃႉႁူဝ်လိင်းၼႆႉ သမ်ႉယိပ်းဝႆႉ ၽင်ႇၶူင်းထႅင်ႈၽင်ႇ။ ဢၼ်ၼႆႉမီးၼႂ်းဢပုမ်ႇၼႃႇ မီးၼႂ်းဢပုမ်ႇ။ မိူဝ်ႈလဵဝ်ၼႆႉ ပိူၼ်ႈႁဵတ်းပိုၼ်းဢွၵ်ႇမႃးပဵၼ်ဝီႇတီႇဢူဝ်ႇၼႃႇ ပဵၼ်ဝီႇတီႇဢူဝ်ႇ။ လိင်းၼႆႉလၢတ်ႈတေႃႇႁၢင်ဝႃႈ ႁၢင်မၼ်းၼႃႇ မၼ်းၶိုၼ်းလၢတ်ႈတေႃႇဝႃႈ ၶွပ်ႈၸႂ်ၼႃႇ တႆးၵေႃႉႁၢင် ၸဝ်ႈၵႂႃႇမတ်ႉဝႆႉတူၼ်ႈမႆႉလူင်ၽၢႆႇပုၼ်ႉၶူင်းၼႃႇ ယဝ်ႉၵေႃႈၶၢမ်ႈၶူင်းမႃး ၶႃႈႁဝ်းၵေႃႈတေဢဝ်မိုဝ်းယိပ်းဝႆႉတၢင်းၼႆႉ ႁႂ်ႈလိင်းတင်းမူတ်းလႆႈၶၢမ်ႈမႃး လိင်း 500 ပၢႆ တႆႇမႃးၼိူဝ်ႁၢင်မၼ်းၼႃႇ ၼိူဝ်တူဝ်မၼ်းၼႃႇ ၼႃႇ လႆႈၶၢမ်ႈလွတ်ႈၽေးတင်းမူတ်းဢႃႉ လိင်းၼႆႉၼႃႇ။ ဢၼ်ၼၼ်ႉ လိင်းယင်းလၢတ်ႈတေႃႇႁၢင်မၼ်းၼႃႇ ၼႃႇ ႁၢင်မၼ်းဝႃႈ တႆးၵေႃႉလီၼႆဝႃႈ ၼႃႇ။ ၵမ်းၼႆႉ မီးပွၵ်ႈၼိုင်ႈၼႆဝႃႈ မီးပွၵ်ႈၼိုင်ႈ လိင်းၼႆႉသမ်ႉ ၵႂႃႇပၢင်ၵုမ်ဢႃႉ ၵႂႃႇပၢင်ၵုမ်။ ဢၼ်ပဵၼ်ၵူၼ်းၶုၼ်ႁေႃၶမ်းၼႆႉ ပိူၼ်ႈႁဵတ်းပၼ်တီႈၼင်ႈၼႆႉ ၶႅမ်ႉၶႅမ်ႉ ႁင်းၽႂ်ႁင်းမၼ်းဢႃႉ တီႈၼင်ႈ ပိူၼ်ႈႁဵတ်းပၼ် မီးတီႈၼင်ႈႁင်းၽႂ်ႁင်းမၼ်း။ ၵမ်းၼႆႉ ပေႃးလိင်းၼႆႉ ၽြႃးလိင်း ဢလွင်းလိင်းၼႆႉ ႁွတ်ႈၵႂႃႇၼႃႇ မၼ်းမီးတီႈၼင်ႈ မၼ်းမီးတီႈၼင်ႈ တေယူႇၼႂ်းပၢင်ၵုမ် သမ်ႉမီးတီႈၼင်ႈ။ ၵူၺ်းၵႃႈ ပိူၼ်ႈၵေႃႈ မၼ်းၵေႃႈပဵၼ်ၶဵဝ် ပဵၼ်ၶဵဝ်မိူင်း ပိူၼ်ႈဝႃႈ သถานทูต မိူင်းၼိုင်ႈၼႆၼႃႇ ၵႂၢမ်းထႆးၵေႃႈ ပဵၼ်တူဝ်တႅၼ်းတၢင်မိူင်းၼိုင်ႈၼႃႇ မၼ်းမႃးၼႆၼႃႇ လိင်းၼႆၼႃႇ။ မၼ်းမီးတီႈၼင်ႈ ပိူၼ်ႈပၼ်တီႈၼင်ႈမၼ်း ပိူၼ်ႈၵေႃႈဝႃႈ လိင်းဢွင်ႇ ၶႂ်ႈယူႇၵႃႈလႂ်ယူႇ ၶႂ်ႈၼင်ႈၵႃႈလႂ်ၼင်ႈဢႃႉ မၼ်းတေၼင်ႈၵႃႈလႂ်တေၼင်ႈဢႃႉ လိင်းဢွင်ႇၼႆ။ ၵမ်းၼႆႉ မၼ်းမႃးႁွတ်ႈယဝ်ႉၵေႃႈ သူၸဝ်ႈၶုၼ်ႁေႃၶမ်းမိူင်းၼႆႉၼႆႉ ပၼ်တီႈၼင်ႈၶႃႈ ဢမ်ႇပဵၼ်သင် ၶႃႈတေႁဵတ်းဢဝ်ၵေႃႉလဵဝ်ၼႆ။ မၼ်းၶိုၼ်းလၢတ်ႈတေႃႇႁၢင်ဝႃႈ တႆးၵေႃႉႁၢင် ႁဵတ်းပဵၼ်တီႈၼင်ႈလူး ၼႆဝႃႈ။ ႁၢင်လိင်းၼႆႉ ၶိုၼ်းၶူၺ်ႇ ၶူၺ်ႇ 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 ႁဵတ်းၶိုၼ်ႈမႃးပဵၼ် သမ်ႉပေႃးလႆႈၼင်ႈသုင်လိူဝ်ၶဝ်ၸိူဝ်းၼၼ်ႉၵႂႃႇၵူႈၵေႃႉၼႃႇ ယၢဝ်းၼႃႇ။ ၸင်ႇဝႃႈ လိင်းၼႆႉ လၢတ်ႈတေႃႇႁၢင်ဝႃႈ တႆးၵေႃႉႁၢင် ႁဵတ်းပၼ်တီႈၼင်ႈလူးၼႆ မၼ်း ႁၢင်လိင်းၼႆႉ ဢလွင်းလိင်းၼႆႉ ယိုတ်ႈယၢဝ်းလႆႈၼႃႇ။ ၼႆသေဢမ်ႇၵႃး တႃႇပွၵ်ႈၼိုင်ႈ မၼ်းသမ်ႉၸွမ်းသူင်ႇ သြႃႇမၼ်းၼႃႇ ၸိုဝ်ႈဝႃႈ ၸဝ်ႈယႃႇမ။ ၸဝ်ႈယႃႇမၼႆႉ ပဵၼ်ၽြႃး မႃးပဵၼ်ဢလွင်းဢႃႉ ပဵၼ်ဢလွင်း။ ယဝ်ႉၵေႃႈ ၶဝ်သမ်ႉၵႂႃႇၶျႃႉၼႂ်းပၢင်ႇလူင် ၽူၼ်သမ်ႉတူၵ်း သိၵ်းသိၵ်းသွၵ်းသွၵ်းၼႆၵႃႈ။ မၼ်းဝႃႈ သြႃႇႁဝ်းၶႃႈ ၶႃႈတေယွၼ်းႁဵတ်းသုမ်ႉပၼ် ႁႂ်ႈသြႃႇႁဝ်းၼွၼ်းၼႂ်းသုမ်ႉ ၸွင်ႇတေဢဝ် ၼႆဝႃႈ။ သြႃႇဝႃႈ ဢူဝ်း ၸဝ်ႈ ၶွပ်ႈၸႂ်လႃႈ တေၵႂႃႇဢဝ်မႆႉမိူင်းလႂ် ၼႂ်းပၢင်ႇၼႆႉ တူၼ်ႈမႆႉၵေႃႈ မီးႁဵတ်းတူၼ်ႈ တေၵႂႃႇဢဝ်မႆႉၵႃႈလႂ် မႃးႁဵတ်းသုမ်ႉပၼ်ႁဝ်းၼွၼ်းလႃႈ။ ဢမ်ႇပဵၼ်သင်ၶႃႈ ႁႂ်ႈၸဝ်ႈပၼ်ဢၶႂၢင်ႉၶႃႈ ႁဵတ်းသုမ်ႉၵေႃႈပေႃးယဝ်ႉၼႃႇ။ ႁဵတ်းလႆႈပေႃးၼၼ်ၵေႃႈ ၽူၼ်ၵေႃႈမႃး ႁဝ်းတေလႆႈၼွၼ်းၼႂ်းသုမ်ႉၵၼ် ၼႆဝႃႈ။ ၵမ်းၼႆႉ လိင်းၼႆႉၸင်ႇဝႃႈ တႆးၵေႃႉႁၢင် ႁဵတ်းသုမ်ႉပၼ်သြႃႇၶႃႈလူး ၼႆဝႃႈ။ ႁၢင်လိင်းၼႆႉၸင်ႇ ၶူၺ်ႇ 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 ၵူၼ်းၶဝ်ႈယူႇၼႂ်းလႆႈပဵၼ်ပၢၵ်ႇၼႃႇ ၼႂ်းၶူၺ်ႇၼၼ်ႉ ႁဵတ်းမၼ်းႁဵတ်းလႅမ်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 ၶိုၼ်ႈၵႂႃႇ မိူၼ်ၸိူင်ႉၼင်ႇၵွင်းမူးပုၼ်ႉၼႃႇ ႁဵတ်းမိူၼ်လႅမ်လႅမ်မိူၼ်ၵွင်းမူးပုၼ်ႉ ႁေၵေႃႈ ဢဝ်ယုမ်ႉႁၢင်ၶိုၼ်းပိၵ်ႉဝႆႉတီႈၸိၵ်းၼႆႉၼႃႇ။ ၵမ်းၼႆႉ သြႃႇဝႃႈ ႁိူဝ်း ၼွၼ်းလႆႈႁႃႉၼႆၼႆႉ ၼွၼ်းလႆႈၶႃႈ ၶဝ်ႈၵႂႃႇလႃႈ ၽူၼ်ၵေႃႈဢမ်ႇယၢမ်းဢႃႈ ၶႃႈတေပႂ်ႉယၢမ်းပၼ်ၵူၺ်းၼႆ။ ၶဝ်တင်းၸုမ်း 500 ၼႆႉ ၶဝ်ၵႂႃႇၼွၼ်းၼႂ်းႁၢင်လိင်းၼႃႇ။ ဢၼ်ၼႆႉၵေႃႈ ပဵၼ်ၼႂ်းၼင်ဝီႇတီႇဢူဝ်ႇၵႃႈ တီႈလုင်းသြႃႇမႃးလၢတ်ႈၼႆႉၼႃႇ။ ၼွၼ်းၼႂ်းႁၢင်လိင်းၼၼ်ႉ ၽူၼ်ၵေႃႈဢမ်ႇယၢမ်း ၽေးၵေႃႈဢမ်ႇမီးသင်ဢႃႈ ၵွပ်ႈပိူဝ်ႈဝႃႈ လိင်းၼၼ်ႉဢဝ်ႁၢင်ႁဵတ်းႁိူၼ်းဝႆႉပၼ်ၼၼ်ႉၼႃႇၼေႃႈ။ ၼၼ်ႉၼႃႇ ႁဝ်းလူဝ်ႇမေႃၶွပ်ႈၸႂ် လႄႈ လူဝ်ႇမေႃလၢတ်ႈတေႃႇ။ ဢမ်ႇဝႃႈႁဝ်းမီးသင်ၸႂ်ႉ ႁဝ်းၵေႃႈမေႃလၢတ်ႈတေႃႇ။ ႁဝ်းယူႇၸွမ်းၽႂ် ႁဝ်းၵေႃႈလူဝ်ႇမေႃၶွပ်ႈၸႂ်ၵေႃႉၼၼ်ႉ။ ႁဝ်းလႆႈၸႂ်ႉတိုဝ်းမဵဝ်းလႂ် ႁဝ်းၵေႃႈလူဝ်ႇမေႃၶွပ်ႈၸႂ် ဢၼ်ပိူၼ်ႈဝႃႈ ႁူႉၵုင်ႇၵျေးၸူး ဢၼ်ဝႃႈၼၼ်ႉၶႃႈဢေႃႈ ၼႃႇ။ ၸင်ႇဝႃႈ ၶေႃႈၵႂၢမ်းၼိုင်ႈၶေႃႈ ယႃႇပေလၢတ်ႈလႃးလႃး။ ပေႃးလႆႈလၢတ်ႈၺႃး မိူၼ်ၼင်ႇၶေႃႈၵႂၢမ်း ဢၼ်တေတုမ်ႉတိူဝ်ႉ ပိၵ်ႉလၢပ်ႈၸဝ်ႈၵဝ်ႇပိူၼ်ႈၼႆ ၸဝ်ႈၵဝ်ႇတေလၢပ်ႈပိၵ်ႉ လၢပ်ႈႁၢႆႉၵႂႃႇ။ ၵွပ်ႈပိူဝ်ႈၸိူင်ႉၼၼ် ၼင်ႇႁိုဝ်ၸဝ်ႈၵဝ်ႇတေပဵၼ်ၵူၼ်းလၢပ်ႈလီ ၵၢမ်ႇလီ ၵုသူဝ်ႇလီၼၼ်ႉ ႁႂ်ႈၽိုၵ်းလၢတ်ႈလွင်ႈလီ ႁႂ်ႈၽိုၵ်းဝူၼ်ႉလွင်ႈလီ ႁႂ်ႈၽိုၵ်းႁဵတ်းလွင်ႈလီ ၼႆၶႃႈၼေႃႈ။ ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၶၢဝ်းယၢမ်းလႆႈ 1 ၸူဝ်ႈမူင်းတဵမ် ႁူပ်ႉၵၼ်ၵႃႈၼႆႉၵၼ်မိူဝ်ႈၼႆႉၼႃႇ။ မႂ်ႇသုင်ၶႃႈ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။